မႂ်ႇသုင်ၶႃႈ မႂ်ႇသုင်ၶႃႈ မႂ်ႇသုင်ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်းတင်းသဵင်ႈၶႃႈ။ မႂ်ႇသုင်ၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ။ မႂ်ႇသုင်ၶႃႈ။ မိူဝ်ႈၼႆႉဝၼ်းထီႉဢွၵ်ႇ ၶဝ်ဝႃႈသႂ်ႇသိူဝ်ႈလႅင် တေပွၵ်ႈထီႇၼႆဝႃႇ။ ၽႂ်သႂ်ႇသိူဝ်ႈလႅင် တေပွၵ်ႈထီႇ။ မႂ်ႇသုင်ၶႃႈ မႂ်ႇသုင်ၶႃႈ။ ပေႃးၽႂ်ၶႂ်ႈပွၵ်ႈထီႇ သႂ်ႇသိူဝ်ႈလႅင်ၼႆဝႃႇ ၼႃႈ ပေႃႈမႄႈပီႈၼွင်ႉၶဝ်။ မႂ်ႇသုင်ၶႃႈ။ မိူဝ်ႈၼႆႉဝၼ်းထီႉဢွၵ်ႇ မိူဝ်ႈၼႆႉဝၼ်းထီႉဢွၵ်ႇၶႃႈ မိူဝ်ႈၼႆႉဝၼ်းထီႉဢွၵ်ႇ ၶဝ်ဝႃႈသႂ်ႇသိူဝ်ႈလႅင် တေပွၵ်ႈထီႇၼႆႉ ပေႃးသႂ်ႇသိူဝ်ႈလႅင်ၼႆ လၢပ်ႈလီလိူဝ်ပိူၼ်ႈ။ ပေႃးသႂ်ႇသိူဝ်ႈလႅင်ၼႆ လၢပ်ႈႁႅင်းလိူဝ်ပိူၼ်ႈ။ ပေႃးသႂ်ႇသိူဝ်ႈလႅင် တေလႆႈလၢပ်ႈ တေလႆႈၸူၵ်ႈ တေလႆႈလၢပ်ႈ။ ဝၼ်းၼႆႉပဵၼ်ဝၼ်းလီ မိူဝ်ႈၼႆႉပဵၼ်ဝၼ်းလီ မိူဝ်ႈၼႆႉပဵၼ်ဝၼ်းလီ။ ပဵၼ်ဝၼ်းထီႉဢွၵ်ႇ ဝၼ်းထီႉ 17 1 လိူၼ် 2023။ မိူဝ်ႈၼႆႉတႄႉ တေမီးသထေးၵိူတ်ႇမႂ်ႇ ဝၼ်းထီႉ 17 မိူဝ်ႈၼႆႉပဵၼ်ဝၼ်းထီႉဢွၵ်ႇၼေႃႈ သထေးၵိူတ်ႇ။ ဝၼ်းထီႉ 1 ၵေႃႈသထေးၵိူတ်ႇ ဝၼ်းထီႉ 16 ၵေႃႈသထေးၵိူတ်ႇ။ မိူဝ်ႈဝႃးၼႆႉ ဝၼ်းထီႉ 16 ပဵၼ်ဝၼ်းၶူးၼႃႇ ပဵၼ်ဝၼ်းၶူး။ ပိူၼ်ႈၵေႃႈ ၶၢႆႉဝၼ်းမၼ်းမႃးပဵၼ်မိူဝ်ႈၼႆႉ မိူဝ်ႈၼႆႉတႄႉ ပဵၼ်ဝၼ်းထီႉ 17 ထီႉတေဢွၵ်ႇမိူဝ်ႈၼႆႉ။ ထၢင်ႇၽႂ်ထၢင်ႇမၼ်းၼႃႇ ထၢင်ႇၽႂ်ထၢင်ႇမၼ်း ပတ်ႉၸွမ်းဢထၢင်ႇ ၵျၢမ်ႇၽႂ်ၵျၢမ်ႇမၼ်း ၵျၢမ်ႇယူႇႁင်းၽႂ်မၼ်းဢႃႈ ၺၢၼ်ႇၽႂ်ၺၢၼ်ႇမၼ်း ၺၢၼ်ႇယူႇႁင်းၽႂ်မၼ်းဢႃႈ မၢင်ႇၽႂ်မၢင်ႇမၼ်း ၼႃႇ မၼ်းပဵၼ်တၢင်းၵျေႃႇ မၼ်းပဵၼ်တၢင်းမုင်ႈမွင်း မၼ်းပဵၼ်တၢင်းမုင်ႈမွင်း မၼ်းပဵၼ်တၢင်းၵျေႃႇ။ လဵၼ်ႈဝၼ်းထီႉ 1 လဵၼ်ႈ ဝၼ်းထီႉ 16 ၵေႃႈလဵၼ်ႈ ၵျၢမ်ႇၽႂ်ၵျၢမ်ႇမၼ်း ၺၢၼ်ႇၽႂ်ၺၢၼ်ႇမၼ်း မၢင်ႇၽႂ်မၢင်ႇမၼ်း မၢင်ႇၵိူဝ်း တေလႆႈလၢပ်ႈ လၢပ်ႈလီ မၢင်ႇၵိူဝ်း တေလႆႈငိုၼ်းၵွၼ်ႈယႂ်ႇ ၵျၢမ်ႇႁႂ်ႈလႆႈငိုၼ်းၵွၼ်ႈယႂ်ႇယႂ်ႇ ၽႂ်ၵေႃႈ ၶႂ်ႈလႆႈၵူႈၵေႃႉၼေႃႈ။ မိူဝ်ႈၼႆႉ ၵျၢမ်ႇၽႂ်ၵျၢမ်ႇမၼ်း မၢင်ႇၽႂ်မၢင်ႇမၼ်း ၼႆႉ မီးၵူၼ်းလၢတ်ႈဝႃႈ ၸွင်ႇၶႂ်ႈၸၢမ်းတူၺ်းၼႄႇ ၼႆဝႃႈ ၸွင်ႇၶႂ်ႈၸၢမ်းတူၺ်းၼႄႇ။ ပေႃးၶႂ်ႈၸၢမ်းတူၺ်းၵေႃႈ ၶဝ်ပၼ်မႃး တူဝ်ၵၼၢၼ်း တူဝ်ၵၼၢၼ်းၼေႃႈ တူဝ်ၼပ်ႉ တူဝ်ၼပ်ႉဢၼ်ၶဝ်ပၼ်မႃးၼႆႉ 659 ၼႃႇ 659 959 959 695 695 538 538 387 387 188 188 585 585 852 852 806 806 809 809 571 ၼႃႇ 571 559 559 709 ဢလူဝ်ႇလူဝ်ႇ မၢင်ၽႂ်မၢင်မၼ်း ၵႅမ်ၽႂ်ၵႅမ်မၼ်း။ ယွၼ်းႁႂ်ႈလၢပ်ႈလီၵူႈၵေႃႉ ယွၼ်းႁႂ်ႈမီးၸူၵ်ႈမီးလၢပ်ႈၵူႈၵေႃႉ ယွၼ်းႁႂ်ႈၵၢမ်ႇလီ ယွၼ်းႁႂ်ႈလၢပ်ႈလီ ၵူႈၵေႃႉၵူႈၵူၼ်းၵူႈၸဝ်ႈ သေၵမ်းၶႃႈ။ မၢင်ၽႂ်မၢင်မၼ်း ၵႅမ်ၽႂ်ၵႅမ်မၼ်း ႁဵတ်းပဵၼ်တၢင်းၵျေႃႇၼႃႇ ႁဵတ်းပဵၼ်တၢင်းၵျေႃႇ ၸၢမ်းတူၺ်း ဢိတ်းဢိတ်းဢွတ်းဢွတ်း သင်ဝႃႈမႅၼ်ႈတႄႉၵေႃႈ သမ်ႉလႆႈတႄႉယူႇ။ တီႈမိူင်းထႆးၼႆႉ ပေႃးမႅၼ်ႈတႄႉၵေႃႈ လႆႈတႄႉ။ ပိူၼ်ႈလႅၼ်ၵၼ်ၶႃႈ ပိူၼ်ႈပႅတ်ႉၵၼ် ပိူၼ်ႈပၢႆႈၵၼ်ၶႃႈ။ ပေႃးမႅၼ်ႈတႄႉၵေႃႈ လႆႈတႄႉၶႃႈ။ မိူဝ်ႈၼႆႉၵေႃႈ ႁဵတ်းၵေႃႉၵၼ်ၵျေႃႇၵျေႃႇ ၼႃႇ ႁဵတ်းၵေႃႉၵၼ်ၵျေႃႇၵျေႃႇ တေမႃးတူၺ်းပၼ်မၢႆၽူင်း ပေႃႈမႄႈပီႈၼွင်ႉၶဝ် မိူၼ်ၵူႈဝၼ်းၵူၺ်း။ ၵူၺ်းၵႃႈ မိူဝ်ႈၼႆႉ လုင်းသြႃႇလႆႈမႃးထႅင်ႈ ၸဝ်ႈသီႇဝလီႇၶီႇပႄႉ ၸဝ်ႈသီႇဝလီႇၶီႇမႃႉ ၸဝ်ႈသီႇဝလီႇၶီႇမႃႉ ဢၼ်ၼႆႉပဵၼ်တွင်းၶႃႈၼေႃႈ ပဵၼ်တွင်း ၸဝ်ႈသီႇဝလီႇၶီႇမႃႉ ပဵၼ်တွင်းၶႃႈၼႆႉ ပဵၼ်တွင်းၶႃႈ ပဵၼ်တွင်းၸၢတ်ႈၵဝ်ႇၶႃႈ ပဵၼ်တွင်းၸၢတ်ႈၵဝ်ႇတႄႉတႄႉ။ ပေႃးၽႂ်ၶႂ်ႈလႆႈ ၸဝ်ႈသီႇဝလီႇၶီႇပႄႉ ၸဝ်ႈသီႇဝလီႇၶီႇမႃႉ ၸဝ်ႈသီႇဝလီႇၶီႇတူဝ်းၼႃႇ ပေႃးၽႂ်ၶႂ်ႈလႆႈၵေႃႈ ၵပ်းသိုပ်ႇမႃးၼႃႇ။ ၼႆႉၶႃႈ ဢၼ်ၼႆႉၶီႇမႃႉ ဢၼ်ၼႆႉၶီႇပႄႉ ဢၼ်ၼိုင်ႈၶီႇမႃႉ ဢၼ်ၼိုင်ႈၶီႇပႄႉ ၸဝ်ႈသီႇဝလီႇၶီႇပႄႉ ၸဝ်ႈသီႇဝလီႇၶီႇမႃႉ ၼႃႇ ၸဝ်ႈသီႇဝလီႇၶီႇပႄႉ ၸဝ်ႈသီႇဝလီႇၶီႇမႃႉ ၸဝ်ႈသီႇဝလီႇလၢပ်ႈလီၼႆၶႃႈဝႃႈ ၸဝ်ႈသီႇဝလီႇလၢပ်ႈလီ ဢၼ်ၼႆႉၸမ်ႉ ၸဝ်ႈသီႇဝလီႇၶီႇတူဝ်းၶႃႈၼႆႉ ၸဝ်ႈသီႇဝလီႇၶီႇတူဝ်း ၸဝ်ႈသီႇဝလီႇၶီႇတူဝ်းၶႃႈ။ ပေႃးၽႂ်ၶႂ်ႈလႆႈ ၸဝ်ႈသီႇဝလီႇလၢပ်ႈလီ ၵေႃႈၵပ်းသိုပ်ႇမႃးၼႃႇ။ ၸဝ်ႈသီႇဝလီႇလၢပ်ႈလီ ၸဝ်ႈသင်ႇၵႅတ်ႇၸေး သထေးတေႃႇၸူဝ်ႈ ၸဝ်ႈဢုပၵုတ်ႈပေႉၽေးၼႃႇ ၵႂၢမ်းပိူၼ်ႈဝႃႈၼၼ်ၼႃႇ ၸဝ်ႈဢုပၵုတ်ႈပေႉၽေး ၸဝ်ႈသင်ႇၵႅတ်ႇၸေး သထေးတေႃႇၸူဝ်ႈ ၸဝ်ႈသီႇဝလီႇလၢပ်ႈလီ ၼႆၶႃႈဝႃႈ။ ပေႃးမီးဝႆႉ ပေႃးမီးတင်းသၢမ်ၸဝ်ႈၼိုင်ႈ ၶႅၼ်းလီဢႃႉ။ ၸဝ်ႈသီႇဝလီႇလၢပ်ႈလီ ၸဝ်ႈသင်ႇၵႅတ်ႇၸေး သထေးတေႃႇၸူဝ်ႈ ၸဝ်ႈဢုပၵုတ်ႈပေႉၽေးၼႃႇ။ ပေႃးမီးၸဝ်ႈဢုပၵုတ်ႈၼႆႉ ၾႆးဢမ်ႇမႆႈႁိူၼ်းၼႆၶႃႈဝႃႈ ၾႆးဢမ်ႇမႆႈႁိူၼ်း။ ပေႃးႁဝ်းၵူဝ်းၵႆႇၸဝ်ႈဢုပၵုတ်ႈၼႆႉ ၾႆးဢမ်ႇမႆႈႁိူၼ်းၶႃႈ။ ယဝ်ႉၵေႃႈ ပေႃးပဵၼ်ၵူၼ်းၵႂႃႇတၢင်းၵေႃႈ ပေႃးပႃးၸဝ်ႈဢုပၵုတ်ႈၵႂႃႇၼႆ လွတ်ႈၽေး။ ပေႃးပဵၼ်ၵူၼ်းသိုၵ်းၵေႃႈ ပေႃးလႆႈသွင်ႇၸဝ်ႈဢုပၵုတ်ႈၵေႃႈ လွတ်ႈၽေး။ ၵႂႃႇတိုၵ်းသိုၵ်းၵႃႈလႂ်ၵေႃႈ လွတ်ႈၽေးၵူႈတီႈ။ ပေႃးပဵၼ်ၵူၼ်းသိုၵ်းၼႃႇ လူဝ်ႇလႆႈသွင်ႇၸဝ်ႈဢုပၵုတ်ႈၼႃႇ။ ပေႃးသွင်ႇၸဝ်ႈဢုပၵုတ်ႈၼႆ လွတ်ႈၽေး ဢမ်ႇမီးၽေးသင်ၶႃႈ။ လွတ်ႈၽေးလွတ်ႈယၢၼ်ႇ ၽေးၵၢင်းယၢၼ်ႇၵၢင်းတႄႉတႄႉၶႃႈ။ ပေႃးပဵၼ်ၵူၼ်းသိုၵ်းၼႆ သွင်ႇၸဝ်ႈဢုပၵုတ်ႈ လွတ်ႈၽေးၼႃႇ။ ပေႃးပဵၼ်ၵူၼ်းႁိူၼ်းၵေႃႈ ဢဝ်ၸဝ်ႈဢုပၵုတ်ႈဝႆႉတီႈႁိူၼ်း ၾႆးဢမ်ႇမႆႈႁိူၼ်းၼႃႇ။ ယဝ်ႉၵေႃႈ ၸဝ်ႈသင်ႇၵေႇၸေး သထေးတေႃႇၸူဝ်ႈ ဢၼ်ဝႃႈၼၼ်ႉ မၼ်းလၢပ်ႈလီၶႃႈ။ ၸဝ်ႈသင်ႇၵေႇၸေးၼႆႉ ႁၢင်ႈလီၼႃႇ၊ မၼ်းႁၢင်ႈလီလိူဝ်ပိူၼ်ႈ၊ လႄႈၵေႃႈ မၼ်းၺၢၼ်ႇလီ ပိင်ႇၺႃႇလီလိူဝ်ပိူၼ်ႈ၊ မၼ်းလၢပ်ႈလီ။ မိူဝ်ႈပၢၼ်မၼ်းၸဝ်ႈလႆႈပဵၼ်ဢမၢတ်ႈၼႃႇ၊ ပၢၼ်မၼ်းၸဝ်ႈပဵၼ်ဢမၢတ်ႈ မိူဝ်ႈပဵၼ်ၵူၼ်းၼႆႉ ပဵၼ်ဢမၢတ်ႈလူင်ၶႃႈ။ ပဵၼ်ဢမၢတ်ႈလူင်ႁေၵေႃႈ ၶုၼ်ႁေႃၶမ်းဝႃႈ ၵႂႃႇပၢင်းၽြႃးပဵၼ်ၸဝ်ႈမႃး၊ ႁႂ်ႈၽြႃးပဵၼ်ၸဝ်ႈမႃးႁေႃးတြႃးတီႈမိူင်းႁဝ်း၊ တေလႆႈၶျွတ်ႈၵူၼ်းမိူင်းၼႆႉ ႁႂ်ႈၸဝ်ႈဢမၢတ်ႈလူင်ၼႆႉ ၵႂႃႇပၢင်းၽြႃးပဵၼ်ၸဝ်ႈ။ ၽိူဝ်ႇၵႂႃႇပၢင်းၽြႃးပဵၼ်ၸဝ်ႈ ၽြႃးပဵၼ်ၸဝ်ႈသမ်ႉ ၶျွတ်ႈဢဝ်ပဵၼ်ရႁၼ်းတႃႇပႅတ်ႈ၊ ၶျွတ်ႈဢဝ်ပဵၼ်ရႁၼ်းတႃႇ။ ပေႃးပဵၼ်ရႁၼ်းတႃႇၼႆ ပဵၼ်ရႁၢၼ်းဢႃႈ၊ ပဵၼ်ရႁၢၼ်းဢႃႈ။ ၵူၺ်းၵႃႈ မၼ်းလိုမ်း ဢၼ်ၶုၼ်ႁေႃၶမ်းသင်ႇမႃးဝႃႈ ၵႂႃႇပၢင်းၽြႃးပဵၼ်ၸဝ်ႈမႃး ႁႂ်ႈမႃးႁေႃးတြႃးတီႈမိူင်းႁဝ်း တေလႆႈၶျွတ်ႈၵူၼ်းမိူင်းႁဝ်းၼႆ မၼ်းလိုမ်း။ ၽိူဝ်ႇပဵၼ်ရႁၼ်းတႃႇ မၼ်းၶိုၼ်းၶုပ်းဝႆႈၽြႃးပဵၼ်ၸဝ်ႈဝႃႈ ၽြႃးပဵၼ်ၸဝ်ႈတီႈၶႃႈ၊ ၶႃႈႁဝ်း ႁူမ်ႁူမ်ၸူမ်းၸူမ်း တီႈၶႃႈလႆႈပဵၼ်ရႁၢၼ်း တီႈလႆႈပဵၼ်တပႄးၽြႃးပဵၼ်ၸဝ်ႈ ႁူမ်ၸူမ်းတႄႉတႄႉဝႃႈဝႃႈ။ ၶႃႈၵေႃႈလႆႈလီလႆႈပဵၼ် လႆႈၵတ်းလႆႈယဵၼ်ၵေႃႈ ၸူမ်းတႄႉတႄႉဝႃႈဝႃႈ။ ၵူၺ်းၵႃႈ ပုၼ်ႈၽွၼ်းၶႃႈ ဢၼ်ၶႃႈလႆႈႁပ်ႉပၢၵ်ႇၶုၼ်ႁေႃၶမ်းမႃး ႁႂ်ႈမႃးပၢင်းၽြႃးပဵၼ်ၸဝ်ႈ မိူဝ်းတီႈမိူင်းႁဝ်း မိူဝ်းႁေႃးတြႃး ၶျွတ်ႈၽီၶျွတ်ႈၵူၼ်း ဝႃႈၼၼ်ၼၼ်ႉ ပုၼ်ႈၽွၼ်းၶႃႈတိုၵ်ႉမီးယူႇ ယင်းပႆႇလႆႈ ၽြႃးပဵၼ်ၸဝ်ႈ ပႆႇၸႂ်ႉမိူဝ်းမိူင်းႁဝ်းၶႃႈ ၵမ်းၼႆႉဝႃႈ။ ၵမ်းၼႆႉ ၽြႃးပဵၼ်ၸဝ်ႈဝႃႈ ပေႃးၼၼ်ၵေႃႈ ၸဝ်ႈသင်ႇၵေႇၸေး ၸဝ်ႈသင်ႇၵေႇၸေး မိူဝ်းၶျွတ်ႈၽီၶျွတ်ႈၵူၼ်း မိူဝ်းႁေႃးတြႃး ပဵၼ်တူဝ်တႅၼ်းၽြႃးပဵၼ်ၸဝ်ႈႁေလႄႈ ပေႃးၼၼ်ၵေႃႈ ၸဝ်ႈႁဝ်းၵႂႃႇမိူဝ်းၶိုၼ်းတီႈမိူင်းၸဝ်ႈႁဝ်း မိူဝ်းႁေႃးတြႃး ၶျွတ်ႈၽီၶျွတ်ႈၵူၼ်းလႄႈ ပေႃးဝႃႈၸဝ်ႈႁဝ်းမေႃႁေႃး ဢၼ်တြႃး ၸွမ်းၼင်ႇၽြႃးပဵၼ်ၸဝ်ႈသွၼ်ၼၼ်ႉ ၸဝ်ႈႁဝ်းၵေႃႈမေႃလီလီဢႃႈၼႃႇ။ ၵမ်းၼႆႉၸဝ်ႈၵေႃႈ ပေႃးၼၼ်ၵေႃႈလီၶႃႈၼႆ ႁူမ်ႁူမ်ၸူမ်းၸူမ်းႁေၵေႃႈ ၶုပ်းဝႆႈၽြႃးပဵၼ်ၸဝ်ႈႁေ ၶိုၼ်းမိူဝ်းၵႂႃႇတီႈမိူင်းမၼ်း။ မိူဝ်ႈပၢၼ်ပဵၼ်ၵူၼ်းၼႆႉ ပဵၼ်ဢမၢတ်ႈလူင်ဢႃႈ ပဵၼ်ဢမၢတ်ႈၶုၼ်ႁေႃၶမ်းဢႃႈ ၶိုၼ်းမိူဝ်းႁေႃးတြႃး။ ပေႃးမိူဝ်းႁေႃးတြႃးၼႆ ၸဝ်ႈမၼ်းမေႃဢုပ်ႇမေႃလၢတ်ႈ မၼ်းမေႃႁေႃးမေႃပျေႃးၼႃႇ ႁေႃးတြႃးၼႆႉၼႃႇ။ ႁေလႄႈ ၵူၼ်းမိူင်းၵေႃႈ ၽွမ်ႉၵၼ်မႃး ႁူမ်ႁူမ်ၸူမ်းၸူမ်း မႃးထွမ်ႇတြႃးၸဝ်ႈ ၸဵမ်ၽီၸဵမ်ၵူၼ်း။ မၼ်းၸဝ်ႈၵေႃႈ ၶျွတ်ႈလႆႈၼမ်ၼႃႇ။ ၵႃႈပဵၼ်ၵူၼ်းၸၢႆးၵေႃႈ မႃးႁဵတ်းရႁၢၼ်းထႅင်ႈတင်းၼမ်။ ရႁၢၼ်းမီးတင်းၼမ်ထႅင်ႈ။ ၵမ်းၼႆႉ မၼ်းၸဝ်ႈၼႆႉ ႁၢင်ႈလီၼႃႇ။ ပေႃးၵႂႃႇတုင်းသွမ်းၼႆႉ ၵူၼ်းယိင်းၼႆႉ ၶႂ်ႈလွင်းသွမ်း ၸဝ်ႈသင်ႇၵေႇၸေးၼၼ်ႉ ႁၢင်ႈလီၼႃႇ။ မႄႈယိင်းၶဝ်သမ်ႉ ပႂ်ႉလွင်းသွမ်း။ ပေႃးရႁၢၼ်းၵႂႃႇ လၢႆပႃးလၢႆပႃးၵေႃႈ ဢမ်ႇလွင်း။ ၵမ်းၼႆႉ ပႂ်ႉလွင်းၸဝ်ႈသင်ႇၵေႇၸေး ႁၢင်ႈလီၼႃႇ။ ၸဝ်ႈသင်ႇၵေႇၸေး ဢဝ်ဢမ်ႇပေႉလႄႈ သပိတ်ႈၵေႃႈတဵမ် ၼႂ်းထူင်ၵေႃႈတဵမ် တိုၵ်ႉလွင်းတိၵ်းတိၵ်း။ မိူဝ်ႈလႂ်မိူဝ်ႈလႂ်ၵေႃႈလႆႈ မၼ်းဢဝ်မႃးဢမ်ႇပေႉလႄႈ ပေႃးၵႂႃႇတုင်းသွမ်းၼႆ ဢဝ်မႃးဢမ်ႇပေႉလႄႈ မၼ်းၼမ်ၼႃႇလႃႈ မၼ်းၼမ်ပူၼ်ႉၼႃႇ။ ၵေႃႈၸဝ်ႈသင်ႇၵေႇၸေး ၶိုၼ်းမႃးဝႆႈၽြႃးပဵၼ်ၸဝ်ႈဝႃႈ ရႁၢၼ်းတင်းလၢႆ ၵႂႃႇတုင်းသွမ်း မၢင်ပႃးၵေႃႈလႆႈၵႄႇ မၢင်ပႃးၵေႃႈလႆႈၼမ် မၢင်ပႃးၵေႃႈဢမ်ႇလႆႈ။ ၶႃႈၼႆႉသမ်ႉ ၼမ်ပူၼ်ႉၼႃႇ ဢဝ်မႃးဢမ်ႇပေႉလႆႈ။ ၶႃႈလႆႈၼမ်ပူၼ်ႉၼႃႇ ၶႃႈဢဝ်မႃးဢမ်ႇပေႉလႆႈၶႃႈ ၽြႃးပဵၼ်ၸဝ်ႈႁဝ်း။ ၶႃႈဢမ်ႇၶႂ်ႈႁၢင်ႈလီယဝ်ႉ ၶႃႈဢမ်ႇၶႂ်ႈႁၢင်ႈလီ။ ႁႂ်ႈၶႃႈယႃႇပေႁၢင်ႈလီၼႆ တေလႆႈႁဵတ်းႁိုဝ်ၼႆဝႃႈ။ ၽြႃးပဵၼ်ၸဝ်ႈဝႃႈ ပေႃးၼၼ်ၵေႃႈ ၸဝ်ႈႁဝ်းဢမ်ႇၶႂ်ႈႁၢင်ႈလီ ၸဝ်ႈႁဝ်းၵေႃႈ ၼင်ႈသမႃႇထိ ထူၺ်ႈၸႂ်ၶဝ်ႈတႄႉတႄႉ ထူၺ်ႈၸႂ်ၶဝ်ႈယၢဝ်းယၢဝ်း ထူၺ်ႈၸႂ်ၶဝ်ႈလိုၵ်ႉလိုၵ်ႉ ထူၺ်ႈၸႂ်ၶဝ်ႈ ထူၺ်ႈၸႂ်ၶဝ်ႈ ႁေ ၸဝ်ႈၵေႃႈလၢတ်ႈဝႃႈ ႁႂ်ႈတူဝ်ၶႃႈၼႆႉ ပီႈဢူဝ်းယူဝ်း ပီးယူဝ်းယူဝ်းၼႃႇ ႁႂ်ႈတူဝ်ၶႃႈၼႆႉ ပီးဢူဝ်းယူဝ်း ပီးဢူဝ်းယူဝ်း ဝႃႈၸိူင်ႉၼႆ။ ၵမ်းၼႆႉ ထူၺ်ႈၸႂ်ၶဝ်တိၵ်းတိၵ်း ထူၺ်ႈၸႂ်ၶဝ်တိၵ်းတိၵ်း။ ၵမ်းၼႆႉ တူဝ်ၸဝ်ႈၼႆႉ ပီးဢူဝ်းယူဝ်း ပီးဢူဝ်းယူဝ်း ဝၢၼ်ႇႁူၵေႃႈယၢဝ်း ပုမ်ၵေႃႈယႂ်ႇ။ ၵမ်းၼႆႉတႄႉ ပီးၼႃႇဝႃႈ။ ၵမ်းၼႆႉ သၢဝ်ဢမ်ႇၵျိူၵ်ႈဢႃႈ ပေႃးၵႂႃႇတုင်းသွမ်း သၢဝ်ဢမ်ႇၵျိူၵ်ႈဢႃႈ မႄႈယိင်းဢမ်ႇၵျိူၵ်ႈဢႃႈ မၼ်းၵေႃႈလႆႈၵႂႃႇတုင်းသွမ်းၵႂႃႇ မၼ်းပဵၼ်တၶူဝ်းၸဝ်ႈၵူၺ်း။ တူဝ်တႄႉတႄႉၸဝ်ႈၼႆႉ ႁၢင်ႈလီၼႃႇ ၸဝ်ႈသင်ႇၵေႇၸေးၼႆႉၼႃႇ ႁၢင်ႈလီၼႃႇ မၼ်းပဵၼ်တၶူဝ်းၸဝ်ႈၵူၺ်း။ ဢၼ်ပီးၼႆႉၼႃႇ ဢၼ်ႁဵတ်းႁႂ်ႈပီးၼႆႉ ပဵၼ်တၶူဝ်း တၶူဝ်းတေႃႇမၼ်းၸဝ်ႈ ႁဵတ်းပဵၼ်ဢဝ်ၵူၺ်း။ မၼ်းၵေႃႈ ၵႂႃႇတုင်းသွမ်း ၵႂႃႇမႃးၸွမ်းရႁၢၼ်းၶဝ်ၸဝ်ႈ မၼ်းၵေႃႈ ၵႂႃႇလႆႈမႃးလႆႈ ပိူၼ်ႈၵေႃႈလႆႈၶဝ်ႈသွမ်း ၸဝ်ႈၵေႃႈလႆႈၶဝ်ႈသွမ်း။ ၵမ်းၼႆႉတႄႉ မၼ်း မႄႈယိင်းၶဝ် ဢမ်ႇပႂ်ႉလွင်းမၼ်းၼႃႇ ရႁၢၼ်းပႃးလႂ်ၵေႃႈ ပိူၼ်ႈလွင်းၵူႈပႃး ၵမ်းၼႆႉတႄႉ ႁဵတ်းၼၼ်ႁေ ၸင်ႇဝႃႈ ၸဝ်ႈသင်ႇၵေႇၸေးၼႆႉ လၢပ်ႈလီၼႃႇ ၼႆဝႃႈ လၢပ်ႈလီၼႃႇ။ ၵမ်းၼႆႉ မီးပွၵ်ႈၼိုင်ႈ ၸဝ်ႈၽြႃးပဵၼ်ၸဝ်ႈ တေၵျွၵ်ႉၵႂႃႇတီႈမိူင်းမိူင်းၼိုင်ႈ ၶၢဝ်းတၢင်းၵၢင်ၼႆႉ သမ်ႉပဵၼ် ၶဝ်ႈထိူၼ်ႇၶဝ်ႈလွႆ လတ်းႁူၺ်ႈလတ်းလွႆၵႂႃႇ တႃႇတေထိုင်ဝၢၼ်ႈၵူၼ်းၼႆႉ သမ်ႉၵႆၼႃႇ။ ၽြႃးပဵၼ်ၸဝ်ႈဝႃႈ ၵႂႃႇပၢင်းၸဝ်ႈသီႇဝလီႇမႃး ပေႃးပႃးၸဝ်ႈသီႇဝလီႇၵႂႃႇၼႆ လၢပ်ႈလီၼႃႇ။ ၵႂႃႇတီႈလႂ်ၵေႃႈ မီးလွင်ႈမၢၵ်ႇမႆႉမၢၵ်ႇတွၵ်ႇ လိင်းၶဝ်ဢဝ်မႃးလူႇႁႃႉ ၸၢင်ႉၶဝ်ဢဝ်မႃးလူႇႁႃႉ ၶုၼ်ၽီၶုၼ်သၢင်ၶဝ်ဢဝ်မႃးလူႇႁႃႉ မီးတႃႇသေႇ။ ၵႂႃႇပၢင်းၸဝ်ႈသီႇဝလီႇမႃးလႄႈၼႆ။ ၵမ်းၼႆႉ ဢလိူၵ်ႈဢလႄႇ ၸဝ်ႈသီႇဝလီႇ သမ်ႉၵႂႃႇထႅင်ႈမိူင်းဢႃႈ၊ သမ်ႉၵႂႃႇမီးတၢင်ႇမိူင်းဢႃႈ၊ သမ်ႉၵႂႃႇမီးတၢင်ႇမိူင်း။ ၵမ်းၼႆႉ ၸဝ်ႈၽၢႆႇသၢႆႉၽၢႆႇၶႂႃ ပိၵ်ႇသၢႆႉၶႂႃမိုဝ်း ၽြႃးပဵၼ်ၸဝ်ႈ ၸင်ႇတၢင်ႇလၢတ်ႈဝႃႈ ၸဝ်ႈသင်ႇၵေႇၸေး မၼ်းဢွၵ်ႇတၢင်းဢေႃႈ၊ ဢွၵ်ႇၶၢဝ်းတၢင်းၶႃႈ။ မိူဝ်ႈလဵဝ်ၼႆႉ မီးၸဝ်ႈသင်ႇၵေႇၸေးၵူၺ်းဢေႃႈ။ ပၢင်းၸဝ်ႈသင်ႇၵေႇၸေးမႃးၵေႃႈ မိူၼ်ၵၼ်ၼႃႇ။ ၸဝ်ႈသင်ႇၵေႇၸေး တင်းၸဝ်ႈသီႇဝလီႇၼႆႉ လၢပ်ႈလီမိူၼ်ၵၼ်ၼႆ ပၢင်းမႃး။ ၵမ်းၼႆႉ ပၢင်းၸဝ်ႈသင်ႇၵေႇၸေးမႃး။ ႁဝ်းတေၵႂႃႇတီႈမိူင်းမိူင်းၼိုင်ႈ ၶၢဝ်းတၢင်းၵႂႃႇၼႆႉ ၵႂႃႇၼႂ်းႁူၺ်ႈၼႂ်းလွႆ ၵႂႃႇၼႂ်းထိူၼ်ႇၼႂ်းၶိူဝ်း ဢၼ်ႁႂ်ႈရႁၢၼ်းၸဝ်ႈၵေႃႈ ၵႂႃႇၸွမ်း 500 ၵႂႃႇၸွမ်းၽြႃးၸဝ်ႈၼႆႉၼႃႇ။ ႁႂ်ႈလႆႈမီးမၢၵ်ႇမႆႉမၢၵ်ႇတွၵ်ႇ မီးလွင်ႈလႆႈသုင်းသွမ်း လွင်ႈၵိၼ်တၢင်းယမ်ႉ ႁႂ်ႈပဵင်းပေႃး။ ၸဝ်ႈသင်ႇၵေႇၸေး ၵျွၵ်ႉၵႂႃႇတၢင်းၼႃႈ ဢွၼ်တၢင်းသုတ်းဢႃႈ ၼႆႉ ႁႂ်ႈၸဝ်ႈသင်ႇၵေႇၸေးၼႆႉ ၵျွၵ်ႉၵႂႃႇဢွၼ်တၢင်း။ ၸဝ်ႈသင်ႇၵေႇၸေးၵေႃႈ ၵျွၵ်ႉဢွၼ်တၢင်းဢႃႈ။ ပေႃးဝႃႈယိၼ်းၸိုဝ်ႈဝႃႈ ၸဝ်ႈသင်ႇၵေႇၸေးမႃးၼႆၼႆႉ ဢလူၺ်း ၵူၼ်းပႂ်ႉလူႇပႂ်ႉတၢၼ်း ပဵၼ်လိင်းၵေႃႈ ဢဝ်မၢၵ်ႇမႆႉမႃးလူႇ၊ ပဵၼ်ၸၢင်ႉၵေႃႈ ဢဝ်မၢၵ်ႇမႆႉမႃးလူႇ၊ ပဵၼ်ၶုၼ်ၽီၶုၼ်သၢင်ၵေႃႈ ဢဝ်မၢၵ်ႇမႆႉမၢၵ်ႇတွၵ်ႇမႃး ပႂ်ႉလူႇပႂ်ႉတၢၼ်း သမ်ႉပေႃးတဵမ်လူင်းၵႂႃႇၸိုင်။ ၵမ်းၼႆႉ တေႃႇထိုင်မိူဝ်ႈႁွတ်ႈဝၢၼ်ႈ တီႈၽြႃးၸဝ်ႈတေၵျွၵ်ႉဢႃႈ မိူဝ်ႈဝၢၼ်ႈတီႈဝၢၼ်ႈ ဢၼ်တီႈၽြႃးပဵၼ်ၸဝ်ႈၵျွၵ်ႉၵႂႃႇၼႆႉသမ်ႉ မိူဝ်ႈၸၢတ်ႈၼိုင်ႈ ၸဝ်ႈသင်ႇၵေႇၸေးၼႆႉ မၼ်းပဵၼ်သြႃႇၼႆဝႃႇ၊ ပဵၼ်သြႃႇၸိူင်ႉႁဝ်းၼႆၵႃႈ၊ ပဵၼ်သြႃႇတႆႈတဵၼ်းတႆႈဢၢင်း၊ ပဵၼ်သြႃႇတွၵ်ႇပေႇတၢင်ႇၵႃႇလႃႇ၊ ပဵၼ်သြႃႇယူတ်းယႃၵူၼ်းပဵၼ်ၵူၼ်းၶႆႈ ၸိူဝ်းၼႆႉ ပဵၼ်သြႃႇၸိူဝ်းၼႆႉၵႃႈ။ ၵမ်းၼႆႉ မိူဝ်ႈပၢၼ်ၸဝ်ႈပဵၼ်သြႃႇၼၼ်ႉ မၼ်းၸဝ်ႈသမ်ႉ ႁဵတ်းတၢင်းလီဝႆႉၼမ်ဝႃႇ၊ ႁဵတ်းတၢင်းလီဝႆႉၼမ်။ ႁဵတ်းလႄႈ ၽိူဝ်ႇမၼ်းၶိုၼ်းၵႂႃႇတီႈဝၢၼ်ႈၼၼ်ႉၵေႃႈ မၼ်းၶိုၼ်းၵႂႃႇ သုၺၢၼ်ႇႁၼ်ဝႃႈ ဢေႃႈ မိူဝ်ႈၸၢတ်ႈၼိုင်ႈၼႆႉ ႁဝ်းၸဝ်ႈၼႆႉ လႆႈပဵၼ်သြႃႇ ယူႇတီႈဝၢၼ်ႈၼႆႉလူး။ ႁဝ်းလႆႈႁဵတ်းတၢင်းလီဝႆႉၼမ်ၵျႃႉ ၼႂ်းဝၢၼ်ႈၼႆႉ ႁဵတ်းၼႆၶႃႈဝႃႈ။ ၵမ်းၼႆႉ ၵူၼ်းဝၢၼ်ႈၵူၼ်းၼႃးၼႆႉ ၽွမ်ႉၵၼ်မႃးလူႇမႃးဝႆႈ ၸဝ်ႈသင်ႇၵေႇၸေးမႃးယဝ်ႉၼႆ ၶၢဝ်ႇငၢဝ်းမၼ်း လိုဝ်းလင်ၵႂႃႇတင်းဝၢၼ်ႈဢႃႈ။ ပိူၼ်ႈၵေႃႈ ၽွမ်ႉၵၼ်မႃးလူႇမႃးဝႆႈ။ ၸဝ်ႈသင်ႇၵေႇၸေး ၸင်ႇႁေႃးဝႃႈ ၽြႃးပဵၼ်ၸဝ်ႈႁဝ်းၵေႃႈ ၵျွၵ်ႉမႃးဢေႃႈ။ ဢွၼ်ၵၼ်ၵႂႃႇဝႆႈၽြႃးပဵၼ်ၸဝ်ႈ ၵႂႃႇထွမ်ႇတြႃးတေႃႇၽြႃးပဵၼ်ၸဝ်ႈၶႃႈလႄႈၼႆ ၸဝ်ႈသင်ႇၵေႇၸေးႁေႃးၸိူင်ႉၼၼ်။ ၵူၼ်းၼႆႉၵေႃႈ ၽွမ်ႉၵၼ်ၵႂႃႇဝႆႈၽြႃးပဵၼ်ၸဝ်ႈ ၵႂႃႇထွမ်ႇတြႃးတေႃႇၽြႃးပဵၼ်ၸဝ်ႈၼႃႇ တင်းၼမ်တင်းလၢႆ ၸဵမ်ၽီၸဵမ်ၵူၼ်း ၽွမ်ႉၵၼ်ၵႂႃႇထွမ်ႇတြႃးတေႃႇၽြႃးပဵၼ်ၸဝ်ႈ ဝႃႈၼႆ။ ဢၼ်ၼႆႉ သိုပ်ႇပိုၼ်းၸဝ်ႈသင်ႇၵေႇၸေး။ ၸဝ်ႈသင်ႇၵေႇၸေးၼႆႉ လၢပ်ႈလီမိူၼ်ၸဝ်ႈသီႇဝလီႇၼႃႇ၊ လၢပ်ႈလီမိူၼ်ၸဝ်ႈသီႇဝလီႇ လၢပ်ႈလီမိူၼ်ၵၼ်ၶႃႈ။ ၸဝ်ႈသီႇဝလီႇ တင်းၸဝ်ႈသင်ႇၵေႇၸေးၼႆႉ လၢပ်ႈလီမိူၼ်ၵၼ်။ ၼႃႇ မီးသၢမ်ၸဝ်ႈ ၸဝ်ႈသင်ႇၵေႇၸေး သထေးတေႃႇၸူဝ်ႈ ၸဝ်ႈဢုပၵုတ်ႈ ပေႉၽေး ၸဝ်ႈသီႇဝလီႇ လၢပ်ႈလီၼႆႉ ၵႂၢမ်းပိူၼ်ႈမီးဝႆႉၸိူင်ႉၼၼ်။ ၵမ်းၼႆႉ ဢုပ်ႇမၼ်းၼမ်ဢႃႉၼေႃႈ ဢုပ်ႇၵၼ်ၼမ်ဢႃႉ။ ၵမ်းၼႆႉ တေတူၺ်းမၢႆၽူင်းပၼ် ပေႃႈမႄႈပီႈၼွင်ႉ တီႈထၢမ်ၶဝ်ႈမႃး 097-924-6391။ 097 ပဵၼ်ၵူၼ်းမီးသတိ သတိသမႃႇထိလီ၊ 7997 သမႃႇထိလီ၊ 9229 ပဵၼ်ၵူၼ်းႁၢင်ႈလီ လႄႈ ပဵၼ်ၵူၼ်းၸႂ်လီ၊ 924-2442 ပဵၼ်ၵူၼ်းမေႃဢုပ်ႇမေႃလၢတ်ႈ မီးတူဝ်ယဵၼ်ႇငႄႈ ၸႂ်ယဵၼ်ႇငႄႈ သူပ်းယဵၼ်ႇငႄႈ ၵၢၼ်ငိုၼ်းလီ လၢပ်ႈလီ မေႃလၢတ်ႈမေႃၸႃ တၢင်းႁၵ်ႉလီၶႃႈ။ 2442 တၢင်းႁၵ်ႉလီ ၵၢၼ်ငိုၼ်းလီ မေႃဢုပ်ႇမေႃလၢတ်ႈ။ 2662 လၢတ်ႈသင်ၵေႃႈ ပဵၼ်ငိုၼ်းပဵၼ်ၶမ်း ၶၢႆသင်ၵေႃႈ ၶၢႆလီၵူႈမဵဝ်း၊ ယိပ်းၽင်ဢဝ်ႁင်မႃးၶၢႆၵေႃႈ ၶၢႆၶၢတ်ႇၵူႈမဵဝ်း လီၵူႈမဵဝ်းၶႃႈ။ 2662။ 6336 တၢင်းႁၵ်ႉလီ ငိုၼ်းလီ ယဝ်ႉၵေႃႈ ပဵၼ်ၵူၼ်းမီးဢၸုၼ်း ၶႅမ်ႉတႄႉတႄႉ ႁဵတ်းသင်ၵေႃႈ ပေႉပိူၼ်ႈၼႃႇ။ 3993 ႁဵတ်းသင်ၵေႃႈဢွင်ႇ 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 ႁဵတ်းသင်ၵေႃႈမၢၼ် ၼႃႈၵၢၼ်သင်ၵေႃႈ ပေႉပိူၼ်ႈ။ 3993 ႁဵတ်းၵၢၼ်သင်ၵေႃႈ ပေႉပိူၼ်ႈ။ 9119 ပဵၼ်ၵူၼ်းမီးၸိုဝ်ႈသဵင်လင် ၸိုဝ်ႈသဵင်လီ ၵူၼ်းႁူႉၸၵ်းငၢႆႈ ၵႂႃႇတၢင်းလႂ်ၵေႃႈ မိူၼ်ၼင်ႇတႃဝၼ်း ပိူၼ်ႈႁူႉၸၵ်းႁဝ်းဢွၼ်တၢင်းၼႃႇ။ ၵမ်းၼႆႉသမ်ႉ တၢင်းလင်ၼႆႉသမ်ႉ မီး 9749999365 ၼႃႇ။ ဢၼ်ၼႆႉတႄႉ ပဵၼ် 097 မိူၼ်ၵၼ်ယူႇ။ ပေႃးပဵၼ် 097 ၵေႃႈ ၶႅမ်ႉမူတ်းၶႃႈ။ 97 သတိပိၺ်ႇၺႃႇ သမႃႇထိလီ၊ 94 ပဵၼ်ၵူၼ်းလၵ်းလႅမ် ပဵၼ်ၵူၼ်းလႅတ်း ပဵၼ်ၵူၼ်းမီးဝႆႉၽိပ်ႉလီ၊ 9449 ၼႆႉ ပဵၼ်ၵူၼ်းလၵ်းလႅမ် ပဵၼ်ၵူၼ်းလႅတ်း ပဵၼ်ၵူၼ်းလၵ်းၵႃႉၶၢႆ ၶိူင်ႈၶိုတ်းၵၢပ်ႈၶိုတ်းပၢၼ် ၵေႃႈၶၢႆလီ ႁဵတ်းၵၢၼ်မေးၸၢၵ်ႈ မေးၽူင်း ၶိူင်ႈၸႂ်ႉၾႆးၾႃႉ တင်းသဵင်ႈၵေႃႈ ပၼ်ဢၵျူဝ်း။ 4994 ၵေႃႈမိူၼ်ၵၼ်၊ 99 ၵဝ်ႈမီးသၢမ်တူဝ်ၶႃႈၼေႃႈ။ ပဵၼ်ၵူၼ်းၵျူဝ်ႇလီ ပဵၼ်ၵူၼ်းလၢပ်ႈလီ ပဵၼ်ၵူၼ်းဢႃႇယုယိုၼ်းယၢဝ်း ပဵၼ်ၵူၼ်းမီးဢႃႇယုယိုၼ်းယၢဝ်း ပဵၼ်ၵူၼ်းႁူႉ ဢၼ်တေပေႃႇမႃးတၢင်းၼႃႈ ဢၼ်တေပဵၼ်မႃးတၢင်းၼႃႈ မိူဝ်ႈၽုၵ်ႈမိူဝ်ႈႁိုဝ်း တေႁူပ်ႉသင် တေပဵၼ်သင် တေႁၼ်သင် တေၺႃးသင် ၸိူဝ်းၼႆႉ ပဵၼ်ၵူၼ်းႁူႉဢွၼ်တၢင်းပိူၼ်ႈ။ 99 ၼႆႉၼႃႇ။ 9339 ႁဵတ်းသင်ၵေႃႈ ပေႉပိူၼ်ႈ။ 936 ၼႆႉ ပဵၼ်တူဝ်ၼပ်ႉ ၽူႈၵတ်ႉၶႅၼ်ႇ ၽူႈသိုဝ်ႈယူဝ်း လႄႈ ၽူႈႁဵတ်းၵၢၼ် ဢွင်ႇမၢၼ်လိူဝ်ပိူၼ်ႈ။ 3663 တၢင်းႁၵ်ႉလီ ငိုၼ်းလီ မီးမဵတ်ႉတႃႇလီ။ 6556 ပဵၼ်သထေး၊ 6556 ပဵၼ်ၵူၼ်းမၢၵ်ႈၵူၼ်းမီး မေႃႁႃငိုၼ်းလၢႆၽၢႆႇလၢႆတၢင်း ၼႂ်းၶၢဝ်းယၢမ်းလဵဝ်ၵၼ်၊ ပဵၼ်ၵူၼ်းဝူၼ်ႉလႆႈ ၸဵၼ်းၸႃးလႆႈ ပဵၼ်ၵူၼ်းၸၼ်ႉသုင် ပဵၼ်ၵူၼ်းမီးပၢႆးဝူၼ်ႉၶႅမ်ႉ တၢင်းႁဵတ်းၶႅမ်ႉ တၢင်းလၢတ်ႈၶႅမ်ႉ။ 6556 ပဵၼ်ၵူၼ်းမီး ပဵၼ်သထေး။ ဢၼ်ၼႆႉ လႆႈဢၢၼ်ႇပၼ်ၼၼ်ႉၼႃႇ။ တၢင်ႇၵုင်ႇသႅင်လႄႈ ၵမ်းၼႆႉ သႃႇထု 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 သၢမ်ၵမ်းၼႆႉ။ 099-2399-248 ဢၼ်ၼႆႉၵေႃႈလီယူႇၶႃႈ။ 99 ၵျူဝ်ႇလီလၢပ်ႈလီ၊ 92 ႁၢင်ႈလီလိူဝ်ၵဝ်ႇ၊ 23 ဢၸုၼ်းလီ၊ 399 ႁဵတ်းသင်ၵေႃႈပေႉပိူၼ်ႈ၊ 92 ႁၢင်ႈလီလိူဝ်ၵဝ်ႇ၊ 24 တၢင်းႁၵ်ႉလီ ငိုၼ်းလီ ၵၢၼ်ငၢၼ်းလီ မေႃဢုပ်ႇမေႃလၢတ်ႈ မေႃၵပ်းသိုပ်ႇၵူၼ်းတင်းၼမ်၊ 24 ၼႃႇ၊ 48 ၼႃႇ၊ 48 84 ပဵၼ်ၵူၼ်းႁၼ် ႁၼ်ၽိတ်းႁၼ်ပိူင်ႈ၊ မၢင်လွင်ႈမၢင်မဵဝ်းၼႃႇ ႁၼ်ၽိတ်းႁၼ်ပိူင်ႈ။ ႁၼ် ႁၼ်ၶွၵ်ႈလဵၵ်း ထၢင်ႇပဵၼ်မွၵ်ႇမူဝ် ၸႂ်ႈ။ ႁၼ်ၶွၵ်ႈလဵၵ်းပဵၼ်မွၵ်ႇမူဝ်ၼႆၵေႃႈဝႃႈ ၵမ်းသိုဝ်ႈတႄႉ။ ႁၼ်ၶွၵ်ႈလဵၵ်းပဵၼ်မွၵ်ႇမူဝ်ၼႆဝႃႈ ပိူၼ်ႈဝႃႈပဵၼ်ၶွၵ်ႈလဵၵ်း တႄႉမၼ်းဝႃႈပဵၼ်မွၵ်ႇမူဝ် ၼႆၵေႃႈလႆႈသတိဢိတ်းၼိုင်ႈၼႃႇ။ ပေႃးႁဝ်းတေႁဵတ်းသင် ႁဝ်းၵေႃႈမီးသတိ ဝီႇရိယ သတိပၺ်ႇၺႃႇ ယူႇၵပ်းၼိူဝ်ႉၵပ်းတူဝ်ၼႃႇ။ 09422899992။ ဢူဝ်ႈ ဢၼ်ၼႆႉၶႅမ်ႉၵႄႈ ၵဝ်ႈမီးသီႇတူဝ်ၵႂႃႇၼႃႇ ၵေႃႉၼႆႉ။ 94 ပဵၼ်ၵူၼ်းလၵ်းလႅမ်၊ 4224 တၢင်းႁၵ်ႉလီငိုၼ်းလီ မေႃဢုပ်ႇမေႃလၢတ်ႈ မေႃၵပ်းသိုပ်ႇၵူၼ်းတင်းၼမ်၊ 22 ပဵၼ်ၵူၼ်းလီႁၵ်ႉ၊ 289 ပဵၼ်သထေးၼႃႇ၊ 289 ပဵၼ်သထေး၊ 9999 ပဵၼ်ၵူၼ်းၵျူဝ်ႇလီ ပဵၼ်ၵူၼ်းၵၢမ်ႇလီ ပဵၼ်ၵူၼ်းၵုသူဝ်ႇလီ ပဵၼ်ၵူၼ်းဢၼ်ႁူႉဢွၼ်တၢင်း ဝႃႈမိူဝ်ႈၽုၵ်ႈတေပဵၼ်သင် မိူဝ်ႈႁိုဝ်းတေပဵၼ်သင် တေႁူပ်ႉၽႂ် ၽႂ်တေမႃး ဢီႈသင်တေပဵၼ်ၼႆ မၼ်းႁူႉဢွၼ်တၢင်းမူတ်းဢႃႈ ပေႃးပဵၼ် 99 ၼႆႉၼႃႇ။ ဢၼ်ၼႃႇ ၵေႃႈၼႆ 992 ၼႆႉ လီႁၵ်ႉ၊ 92 ၼႆႉ ႁၢင်ႈလီလိူဝ်ၵဝ်ႇၼႃႇ။ တၢင်ႇၵုင်ႇသႅင်ႁႂ်ႈလႄႈ တၢင်ႇၵုင်ႇသႅင်ဝႃႈ သႃႇထု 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 ၼႆ တႅမ်ႈသၢမ်ၵမ်းၼႃႇ။ 0618036552 ဢၼ်ၼႆႉႁႃမႂ်ႇ။ 0927958844 ဢၼ်ၼႆႉလီဢႃႈ ဢၼ်ၼႆႉလီဢႃႈၶႃႈ လီတႄႉတႄႉၶႃႈၼေႃႈ။ 09952982664 ဢၼ်ၼႆႉၵေႃႈလီဢႃႈၶႃႈ။ ဢၼ်ၼႆႉလီၶႃႈ လီတႄႉတႄႉၶႃႈၼေႃႈ။ 99 ပဵၼ်ၵူၼ်းၵျူဝ်ႇလီ ၵၢမ်ႇလီ၊ 52 ႁႃတၢင်းႁူႉသႂ်ႇတူဝ်လႆႈလီ လႄႈၵေႃႈ မီးယိင်းႁၵ်ႉ၊ 29 ႁၢင်ႈလီလိူဝ်ၵဝ်ႇ၊ 98 မီးပႃႇရမီႇ မီးဢမ်းၼၢတ်ႈ၊ 82 ပဵၼ်ၵူၼ်းမီးငိုၼ်းၼမ်၊ 2662 လၢတ်ႈသင်ၵေႃႈ ပဵၼ်ငိုၼ်းပဵၼ်ၶမ်း၊ 66 ပဵၼ်ၵူၼ်းမေႃၵျေႃႇ မေႃပျေႃႇ မေႃဢုပ်ႇမေႃပျၢၵ်ႈ၊ 64 ၽႂ်ယူႇၸမ်ၵေႃႈ ၵျေႃႇၸႂ်သိူဝ်းၸႂ်ၼႆၶႃႈဝႃႈ။ တႅမ်ႈသႃႇထု သႃႇထု သၢမ်ၵမ်းႁေ တၢင်ႇၵုင်ႇသႃႇႁေၼႃႇ ၶႅမ်ႉၵႄႈ။ သႃႇထု သႃႇထု သႃႇထုၶႃႈ။ မႂ်ႇသုင်ၶႃႈ ပေႃႈသြႃႇ။ မႂ်ႇသုင်မိူၼ်ၵၼ်ၶႃႈ မႂ်ႇသုင်ၶႃႈ။ 0968882949 ဢၼ်ၼႆႉၵေႃႈ ၶႅမ်ႉၵႄႈ။ 96 လႆႈငိုၼ်းလီ၊ 68 ပဵၼ်သထေး၊ 888 ႁတ်းႁၢၼ်လႅတ်းသႅဝ်း ဢမ်ႇၵူဝ်ၽႂ် ပဵၼ်သထေး ပဵၼ်ၵူၼ်းမီးငိုၼ်း၊ 82 လႆႈငိုၼ်းၼမ်၊ 29 ႁၢင်ႈလီ၊ 9499 ပဵၼ်ၵူၼ်းဢွၵ်းဢေႃလႅတ်း ၺၢၼ်ႇလႅတ်း ပိင်ႇၺႃႇလႅတ်း ၶိူင်ႈၸႂ်ႉၾႆးၾႃႉၵူႈမဵဝ်း မေႃႁဵတ်းမေႃသွမ်ႈ မေႃမေးမေႃသွမ်ႈ မေႃၸႂ်ႉမေႃတိုဝ်းၼေႃႈ ႁဵတ်းတၢင်းၶၢႆၵပ်းၵၢႆႇလူၺ်ႈ ၶိူင်ႈၸႂ်ႉၾႆးၾႃႉၵေႃႈ ပၼ်ဢၵျူဝ်းတႄႉတႄႉၼႃႇ။ 0976998470 7 ဢၼ်ၼႆႉ ႁႃမႂ်ႇၼႃႇ။ ပေႃးၸႂ်ႉ 707 ၼႆႉၼႆႉ ပဵၼ်ယေႃးၵႃႇၼမ်ၼႃႇ။ ၵူၼ်းၸႂ်ႉ 707 707 ႁဵတ်းၵၢၼ် 10 ပီၵေႃႈ ဢမ်ႇပဵၼ်သထေးလႆႈ။ 707 ႁဵတ်းၵၢၼ် 10 ပီၵေႃႈ ဢမ်ႇပဵၼ်သထေးလႆႈ။ 707 ႁဵတ်းၵၢၼ် 10 ပီၵေႃႈ ဢမ်ႇပဵၼ်သထေးလႆႈ။ ယိင်ႈၸႂ်ႉယိင်ႈၽၢၼ် မီးသၢမ်တူဝ် မီးသၢမ်ၵူႈ။ တူဝ်ၼပ်ႉ ယိင်ႈၸႂ်ႉယိင်ႈၽၢၼ်ၵေႃႈ မီးယူႇ 7007၊ 7227၊ 7337 ၼႃႇ။ ဢလူဝ်း ယိင်ႈၸႂ်ႉယိင်ႈၽၢၼ်ၼၼ်ႉၼႃႇ သၢမ်ၵူႈၼႆႉ ႁဵတ်းၵၢၼ် 10 ပီၵေႃႈ ဢမ်ႇပဵၼ်သထေးလႆႈၼႆဝႃႈ။ ႁဵတ်းၵၢၼ် 10 ပီၵေႃႈ ဢမ်ႇပဵၼ်ၵူၼ်းမီးလႆႈ။ ပေႃးၽႂ်ၸႂ်ႉတူဝ်ၼပ်ႉ 7007၊ 7227၊ 7337 ၼႆႉ သၢမ်ၵူႈၼႆႉၼႆႉ ပေႃးၽႂ်မီးၵေႃႈ ႁဵတ်းၵၢၼ် 10 ပီၵေႃႈ ဢမ်ႇပဵၼ်သထေးလႆႈၼႆဝႃႈ။ ပေႃႈမႄႈပီႈၼွင်ႉႁဝ်းၶဝ် ၽူႈထွမ်ႇငိၼ်းႁဝ်းၶဝ် လူဝ်ႇလႆႈပဵၼ်ၵူၼ်းမီးတၢင်းႁူႉၼမ်ၼမ်၊ လူဝ်ႇလႆႈပဵၼ်ၵူၼ်းလၵ်းလႅမ်၊ လူဝ်ႇလႆႈပဵၼ်ၵူၼ်းလႅတ်းသႅဝ်း။ ႁႂ်ႈထွမ်ႇၶၢဝ်ႇဢၼ်ပၼ်ဢၵျူဝ်း၊ ႁႂ်ႈတူၺ်းၶၢဝ်ႇဢၼ်ပၼ်ဢၵျူဝ်းမၼ်း။ တေလႆႈလႅၵ်ႈလၢႆႈ ဢၼ်ႁဝ်းႁူၼူၵ်ႇတႃတၼ်မႃးႁိုင်ၼႃႇယဝ်ႉ၊ ဢၼ်ပိူၼ်ႈႁဵတ်းၼႃးၼိူဝ်ၵွင်းလင်ၵူၼ်း ႁႂ်ႈၵိၼ်ၵျေႃႇပျေႃႇမႃးတင်းႁိုင်ယဝ်ႉ၊ ဢၼ်ႁဝ်းပဵၼ်ၵူၼ်းၶႃႈလိပ်းပိူၼ်ႈႁိုင်ၼႃႇယဝ်ႉ၊ ၼင်ႇႁိုဝ်ႁဝ်းတေပူၼ်ႉဝႆးဝႆး ႁဝ်းလူဝ်ႇလႆႈပဵၼ်ၵူၼ်းလၵ်းလႅမ်။ လၵ်းလႅမ်လႄႈ တၢင်းပိင်ႇၺႃႇၼႆႉ မၼ်းၵိူတ်ႇမႃးပႃးလေႃႈ၊ မၼ်းလူဝ်ႇလႆႈလဵပ်ႈႁဵၼ်းဢဝ်၊ လူဝ်ႇလႆႈၶတ်းၸႂ် ပူၵ်းပွင် ႁင်းၽႂ်ႁင်းမၼ်းဢေႃႈ။ ပူၵ်းပွင်တူဝ်ၵဝ်ႇၼႃႇ၊ ပူၵ်းပွင်တူဝ်ၵဝ်ႇ၊ ႁူႉၸၵ်းတူဝ်ၵဝ်ႇ၊ မူၼ်ႉမႄးတူဝ်ၵဝ်ႇ ၼႆႉ လမ်ႇလွင်ႈထူၼ်ႈဢဝ်ၼႆႉ မူၼ်ႉမႄးတူဝ်ၵဝ်ႇ၊ ႁူႉၸၵ်းတူဝ်ၵဝ်ႇ၊ ပူၵ်းပွင်တူဝ်ၵဝ်ႇၼႃႇ၊ သၢမ်ၶေႃႈၼႆႉ လမ်ႇလွင်ႈထူၼ်ႈဢဝ်။ ၵႂၢမ်းသၢမ်ၶေႃႈ မၢတ်ႈတၢၼ်ႇၶမ်းသႂ်ႇမေႃႈ သိမ်းလီလူၺ်ႈတႃႉ လုၵ်ႈဢိူၺ်းလၢၼ်ဢိူၺ်း။ သူၸဝ်ႈလူဝ်ႇပူၵ်းပွင် ႁႂ်ႈသူၸဝ်ႈမီးၼမ်ႉၵတ်ႉ တိူဝ်းတွၼ်းၶိုၼ်ႈ ၵူႈဝၼ်းၵူႈဝၼ်းဢိူဝ်ႈ။ သူၸဝ်ႈလူဝ်ႇ ႁူႉၸၵ်းတူဝ်ၵဝ်ႇ လီလီၼႃႇ၊ ယႃႇပေတူၺ်းပိူၼ်ႈ ႁႂ်ႈတူၺ်းတူဝ်ၵဝ်ႇၵွၼ်ႇ၊ ယႃႇပေၵႂႃႇၼႄးပိူၼ်ႈ ႁႂ်ႈၼႄးတူဝ်ၵဝ်ႇၵွၼ်ႇ၊ ယႃႇပေၵႂႃႇမႄးပိူၼ်ႈ ႁႂ်ႈမႄးတူဝ်ၵဝ်ႇၵွၼ်ႇၼႃႇ။ မၢင်ပွၵ်ႈၼႆႉ ၼႄးပိူၼ်ႈဢမ်ႇလီဝႃႈ၊ ဢၵျွင်းတူဝ်ၸဝ်ႈၵဝ်ႇၼႆႉ ပဵၼ်ၵူၼ်းဢမ်ႇလီ သမ်ႉဢမ်ႇႁူႉၸၵ်းတူဝ်လႃႈ၊ ၵႂႃႇၼႄးပိူၼ်ႈတိၵ်းတိၵ်း။ တႃႇၼႄးတူဝ်ၵဝ်ႇ တႃႇမူၼ်ႉမႄးတူဝ်ၵဝ်ႇ ႁႂ်ႈတူဝ်ၵဝ်ႇၼႆႉ မီးတၢင်းႁူႉတိူဝ်းတွၼ်း ၵူႈဝၼ်းၵူႈဝၼ်းလေႃႈ။ 0991843539 ဢၼ်ၼႆႉ ႁႃမႂ်ႇၵႃႈ။ 0997229371 ဢၼ်ၼႆႉ ႁႃမႂ်ႇၵႃႈ။ မႂ်ႇ မႂ်ႇသုင်ၶႃႈ။ မိူဝ်ႈၼႆႉ ပေႃႈသြႃႇႁဝ်း ၸွင်ႇတေမဵတ်ႉတႃႇတူၺ်းပၼ် ဢႃႇယုဢသၢၵ်ႈၶႃႈႁႃႉ။ တူၺ်းၵေႃႈလႆႈယူႇ တႅမ်ႈမႃးလႄႈ။ 0993975489 ဢၼ်ၼႆႉတႄႉ ၸႂ်ႉလႆႈယူႇ ၸႂ်ႉလႆႈယူႇ။ 0627746376 ဢၼ်ၼႆႉ ႁႃမႂ်ႇၶႃႈ ႁႃမႂ်ႇၶႃႈ။ ဢမ်ႇလီလႃးလႃးၶႃႈ။ 09459987998 ဢၼ်ၼႆႉ လီယူႇၶႃႈ ၸႂ်ႉလႆႈယူႇ။ 0857231692 ဢၼ်ၼႆႉ ႁႃမႂ်ႇၶႃႈ ႁႃမႂ်ႇၶႃႈ ႁႃမႂ်ႇၶႃႈ။ ၸၢႆးသင်ႇၵေႃႉၶူဝ်ၶမ်း ႁၵ်ႉၵၢၼ်ပၢႆးမွၼ်းၼႆဝႃႈ။ လႅၵ်ႈဝိူဝ်းၼႃႇ ဝိူဝ်းဢမ်ႇလီၼႃႇ။ ဢၼ်တီႈပိူၼ်ႈဝႃႈဢမ်ႇလီၼႆႉ မီးႁူၵ်းၵူႈ 12 13 18 27 37 67 ၼႆႉ ၸိူဝ်းၼႆႉၼႆႉ ပိူၼ်ႈဢဝ် ပိူၼ်ႈဢဝ်လႃးလႃး။ 0967988635 ႁႃမႂ်ႇၶႃႈ။ 0986767459 ႁႃမႂ်ႇၶႃႈ။ 0988794697 ၸႂ်ႈလႆႈၶႃႈ ၸႂ်ႈလႆႈၶႃႈ ၸႂ်ႈလႆႈၶႃႈ။ 0943291502 ႁႃမႂ်ႇၶႃႈ။ 0939269782 ၸႂ်ႈလႆႈၶႃႈ ၸႂ်ႈလႆႈၶႃႈ။ ၵူၼ်းဝၼ်းၸၼ် ဢႃႇယု 31 ၵူၼ်းဝၼ်းၸၼ် ဢႃႇယု 31 8 3 24 8 3 24 မီးၸဵတ်း ၼိုင်ႈ သွင် သၢမ် သီႇ ႁႃႈ ႁူၵ်း ၸဵတ်း ၵူၼ်းဝၼ်းၸၼ် ဢသၢၵ်ႈ 31 ၼႆႉ ၵျူဝ်ႇၵေႃႈလီ လၢပ်ႈၵေႃႈလီယူႇၼႃႇ။ ၵျူဝ်ႇလီ လၢပ်ႈလီ ၵၢၼ်ငၢၼ်းလီ ၵၢၼ်ငိုၼ်းလီ ၵႂႃႇတၢင်းလႂ်ၵေႃႈလွတ်ႈၽေး။ ပီၼႆႉလႆႈငိုၼ်းလီ ပီၼႆႉၵျူဝ်ႇလီ လၢပ်ႈလီၼႃႇ လီၵူႈမဵဝ်းၶႃႈ။ ၸူမ်းၶႃႈ။ 0846501206 ၶႃႈ မႂ်ႇၶႃႈ။ 0627908289 ၼႃႇ။ ယႃႇပေၸႂ်ႉႁိုင်ဝႃႈ ပေႃးၸႂ်ႉႁိုင်ၼႆ ပဵၼ်မရဵင်းဢႃႈ။ ၵမ်ႈၼမ်ၼႆႉ ၵူၼ်းၸႂ်ႉႁိုင်ၼႆႉ ပဵၼ်မရဵင်းဢႃႈ။ ယႃႇပေၸႂ်ႉႁိုင်ၼႃႇ။ ၸႂ်ႉတၼ်းတၼ်း ပေႃးမီးငိုၼ်းၵေႃႈ သိုဝ်ႉမႂ်ႇႁႂ်ႈၼႃႇ။ ၸႂ်ႉႁႂ်ႈ 6 လိူၼ် ပေႃးပူၼ်ႉ 6 လိူၼ်ၵေႃႈ ႁႃမႂ်ႇၼႃႇ။ မၼ်းၸႂ်ႉႁိုင်ဢမ်ႇလႆႈၶႃႈ ပိူဝ်ႈၼႆႉ မၼ်းမီးသုၼ်ၼႂ်းၵၢင်ၶႃႈ။ 0624382538 ၸႂ်ႈလႄႈၶႃႈ။ 0968782836 ၸႂ်ႈလႄႈၶႃႈ။ 0882557176 ႁႃမႂ်ႇၶႃႈ။ 0990785878 ႁႃမႂ်ႇၶႃႈ။ ပေႃးမီး 07 ႁေ 27 ႁေ 37 ႁေၼႆႉၼႃႇ ႁဵတ်းၵၢၼ် 10 ပီၵေႃႈ ဢမ်ႇပဵၼ်သထေးလႆႈၼႆဝႃႈ။ ၵူၼ်းဝၼ်းပုတ်ႉ ဢႃႇယု 40 ပီၼႃႇ ပီၼႆႉ ၵျူဝ်ႇဢမ်ႇလီၼႃႇ တၢင်ႇသမ်ႉတေႃႇသၢၵ်ႈၸေႇႁေၼႃႇ သိတ်ႉငၢႆးလီလႄႈသေ ၵျူဝ်ႇသုင်ဢႃႈ ၵျူဝ်ႇမူတ်းဢႃႈ တၢင်ႇသမ်ႉတေႃႇသၢၵ်ႈၸေႇႁေ ယဝ်ႉၵေႃႈ ၵိုတ်းတူဝ်ပႅတ်ႇၼႃႇ ၼိုင်ႈ သွင် သၢမ် သီႇ ႁႃႈ ႁူၵ်း ၸဵတ်း ပႅတ်ႇ။ ၵူၼ်းဝၼ်းပုတ်ႉ ဢသၢၵ်ႈ 40 ၵျူဝ်ႇဢမ်ႇလီၼႃႇ တႆႈတိၼ်ၵျူဝ်ႇႁေ တၢင်ႇသမ်ႉတေႃႇသၢၵ်ႈၸေႇႁေ 0965057248 ၼႃႇ မီး 72 ၼႃႇ ႁႃမႂ်ႇၼႃႇ ႁႃမႂ်ႇၶႃႈ ႁႃမႂ်ႇၶႃႈ။ 0925646899 ဢၼ်ၼႆႉလီဢႃႈ ၸၢႆးသၢႆလႅင်း ဝဵင်းၼမ်ႉၸၢင်ဝႃႈ ၶႅမ်ႉၵႄႈ လီတႄႉတႄႉၶႃႈ ၸႂ်ႉလႆႈတေႃႇၸူဝ်ႈသၢၵ်ႈၶႃႈၼႆႉ။ 0619104492 ဝႃႈ ႁႃမႂ်ႇၶႃႈ။ 0811871243 ဝႃႈ ႁႃမႂ်ႇၶႃႈ။ ၵူၼ်းဝၼ်းပုတ်ႉ ဢႃႇယု 50 ပီ သိတ်ႉငၢႆးလီလႄႈသေ ၵိုတ်းသွင် ၵူၼ်းဝၼ်းပုတ်ႉ ဢသၢၵ်ႈ 50 ပီ ပီၼႆႉ ဢဝ်ၶူဝ်းယွၵ်း ဢဝ်ၶူဝ်းဢၼ်ၼုင်ႈယဝ်ႉၼႃႇ သွၵ်းတိၼ်ၵုင်ႈ ၵူၼ်ႈၽိုၼ် သိူဝ်ႈၽိုၼ် ၵႂႃႇပႅတ်ႈလွင်ႈၼမ်ႉ ၵၢင်ၶိုၼ်း 10 မူင်း ယၢမ်းၵၢင်ၶိုၼ်း 10 မူင်း ပႅတ်ႈလွင်ႈၼမ်ႉႁေ တေလႆႈပူၼ်ႉတၢင်းမႆႈၵူႈမဵဝ်းမဵဝ်းၼႃႇ။ ပီၼႆႉ တေမီးတၢင်းမႆႈၼမ် ၶူဝ်းလဵင်းၸၢင်ႈႁၢႆ ၸႂ်သုၵ်ႉသၵ်ႉ ၼွၼ်းဢမ်ႇလပ်း ၸၢင်ႈမီးလိူတ်ႈဢွၵ်ႇၼႃႇ လိူတ်ႈတူၵ်းလိူတ်ႈဢွၵ်ႇၸိူဝ်းၼႆႉ။ ၵႃႈၼၼ်ႉလႄႈ ဢဝ်ၶူဝ်းၵႂႃႇပႅတ်ႈႁေ သွၵ်ႈတိၼ်ၵူႈ ၵူၼ်ၽိုၼ်သိူဝ်ႈၽိုၼ် ၵႂႃႇပႅတ်ႈလွင်ႈၼမ်ႉ။ ဝၼ်းသဝ်ၼႃႇ ယၢမ်းၵၢင်ၶိုၼ်း 10 မူင်းၼႃႇ လၢတ်ႈဝႃႈ ၵႃႈပဵၼ်ၶေႃႉတင်းသဵင်ႈ ၵႃႈပဵၼ်ၵျူဝ်ႇဢမ်ႇလီ လွင်ႈလိူတ်ႇ လွင်ႈမႆႈ လွင်ႈလူႉ လွင်ႈသုမ်း လွင်ႈၸဵပ်း လွင်ႈသႅပ်ႇ လွင်ႈၸဵပ်း လွင်ႈသႅပ်ႇတင်းသဵင်ႈ လွင်ႈလူႉ လွင်ႈသုမ်းတင်းသဵင်ႈၼၼ်ႉ ၽိုင်ႈၽိုင်ႈ လွင်ႈၵႂႃႇၸွမ်းၼမ်ႉၸွမ်းၼႆး လွင်ႈၵႂႃႇလႆၵႂႃႇၸွမ်းၼမ်ႉၸွမ်းၼႆးသဵင်ႈသဵင်ႈ ႁႂ်ႈပူၼ်ႉၶေႃႉသေၵမ်း ႁႂ်ႈပူၼ်ႉတၢင်းမႆႈသေၵမ်း မဵဝ်းဢမ်ႇလီတင်းသဵင်ႈ ႁႂ်ႈပူၼ်ႉသဵင်ႈသဵင်ႈၼႆႉ ဢဝ်ၶူဝ်းယွၵ်းထိမ်ႈတူၵ်းၼမ်ႉ သၢမ်မဵဝ်းၼႃႇ သွၵ်ႈတိၼ်ႁေ သိူဝ်ႈႁေ ၵူၼ်ႁေ တူဝ်လုင်း တူဝ်လုင်းလေႃးၵၼ်ၼႃႇ ပႅတ်ႈလွင်ႈၼမ်ႉႁေၵေႃႈ တေလႆႈပူၼ်ႉတၢင်းမႆႈၼႃႇ။ 063-092-6395။ ဢူဝ်ႈ ၶႅမ်ႉၵၼ်ၼေႃႈ။ 6395 ၼႆႉ ပိူၼ်ႈဝႃႈပဵၼ်သထေးၼႃႇ။ သထေးဝႃႈ 6395 ၼႆႉၼႃႇ။ 6395-4289 ၼႃႇ ပဵၼ်သထေး။ ပေႃးၽႂ်ၸႂ်ႉၼႆႉ ပဵၼ်သထေး။ 789-289-168။ 168 ၼႆႉ ပေႃးၽႂ်မီးၼႆႉၼႃႇ ပဵၼ်သထေး တေႃႇၸူဝ်ႈတေႃႇၸၢတ်ႈ ဝႃႈၼၼ်။ ပဵၼ်သထေးတၢင်းလဵဝ် ပဵၼ်သထေး တေႃႇၸူဝ်ႈၸၢတ်ႈၼႃႇ 168 ၼႆႉၼႃႇ။ ပေႃးဝႃႈ 1 ပဵၼ်ထီႉၼိုင်ႈဢႃႉ၊ 6 ၼႆႉ ပဵၼ်သဵၼ်ႈတၢင်းငၢႆႈ၊ 8 ၼႆႉ ပွင်ႇဝႃႈ သထေးၼၼ်ႉၼႃႇ။ သဵၼ်ႈတၢင်းငၢႆႈ သထေး တေႃႇၸူဝ်ႈၸၢတ်ႈ။ ပေႃးၽႂ်မီး 168 ၵေႃႈ လီတႄႉတႄႉၼႃႇ။ 168 ၵေႃႈလီ၊ 789 ၵေႃႈလီ၊ 289 ၵေႃႈလီ၊ 6395 ၵေႃႈလီၼႃႇ၊ 4289 ၼႃႇ၊ 4289၊ 6395 ၼႆႉ။ ဢၼ်ၼႆႉ ပိူၼ်ႈဝႃႈ ပေႃးၽႂ်မီးၼႆႉ ပဵၼ်သထေးၼႆႉ ပဵၼ်ၵူၼ်းမီး ပဵၼ်ၵူၼ်းမၢၵ်ႈၵူၼ်းမီး။ ငိုၼ်းၼႆႉ မိူဝ်ႈၵူႈပွၵ်ႈ မီးတၢၼ်ႇတၢၼ်ႇ ၵေႃႈပေႃးၸႂ်ႉၸိူင်ႉၼႆ တေမီးငိုၼ်းၼမ်ၼမ်ၼေႃႈ။ ဢၼ်ၼႆႉၵေႃႈ ပဵၼ်ထၢတ်ႈတူဝ်ၼပ်ႉ ႁႅင်းထၢတ်ႈတူဝ်ၼပ်ႉ။ 097-282-8313 ႁႃမႂ်ႇၶႃႈ။ ၵူၼ်းဝၼ်းၽတ်း ဢသၢၵ်ႈ 49 ဢႃႈ၊ ပီၼႆႉ ၵျူဝ်ႇၵေႃႈလီ လၢပ်ႈၵေႃႈလီၼႃႇ၊ ၵၢၼ်ငိုၼ်းလီ ၵၢၼ်ငၢၼ်းလီ ၸိုဝ်ႈသဵင်လီ တႆးၵေႃႉလီ လၢပ်ႈလီၶႃႈ။ လီယဝ်ႉၶႃႈ ၸူမ်းၶႃႈ ၶွပ်ႈၶုၼ်းၶႃႈ။ သႃႇထု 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 သၢမ်ၵမ်းၼႃႇ တၢင်ႇၵုင်ႇသၢင်ႇ။ 094-984-9946 ဢၼ်ၼႆႉၵေႃႈ လီၶႃႈ လီတႄႉတႄႉၶႃႈ။ 094-695-9336 ၼၼ်ႉၼႃႇ။ ဢူဝ်ႈ ၶႅမ်ႉၸႃႉ လီတႄႉတႄႉၶႃႈ လီတႄႉတႄႉ။ 096-794-3182 ၼႃႇ ႁႃမႂ်ႇၶႃႈ။ 096-878-2836 ၼႆႉ လီတႄႉတႄႉၶႃႈ။ 089-700-8264 ႁႃမႂ်ႇၶႃႈ။ ပေႃးၽႂ်မီး 70 72 73 ႁဵတ်းၵၢၼ် 10 ပီၵေႃႈ ဢမ်ႇပဵၼ်သထေးလႆႈၼႆႉ တွင်းဝႆႉလႃႈ။ လုင်းသြႃႇၼႆႉ လၢတ်ႈတင်းဝၼ်းတင်းဝၼ်းၼႃႇ၊ ပေႃးသူၸဝ်ႈတွင်းဝႆႉတႄႉ လႆႈပိင်ႇၺႃႇၼမ်ၼႃႇဝႃႈ။ ယႃႇပေထွမ်ႇတၢင်းသၢႆႉ ဢွၵ်ႇတၢင်းၶႂႃၼႃႇ။ ပေႃးထွမ်ႇယဝ်ႉ ႁႂ်ႈမၢတ်ႈမၢႆဝႆႉ ႁႂ်ႈတွင်းဝႆႉၼႃႇ၊ တေလႆႈပိင်ႇၺႃႇ။ ပေႃးႁဝ်းၵႂႃႇထွမ်ႇတြႃးၵေႃႈ ပိူၼ်ႈဝႃႈၼၼ်ၼႃႇ၊ ထွမ်ႇယဝ်ႉၵေႃႈ မၢတ်ႈမၢႆတွင်းဝႆႉ တေလႆႈမိူဝ်းၶႆႈၼႄလုၵ်ႈၼႄလၢၼ်တီႈႁိူၼ်းဢေႃႈ။ မၼ်းပဵၼ်ဢပုမ်ႇဢေႃႈ ဝႃႈၸိူင်ႉၼႆ။ ပေႃးႁဝ်းထွမ်ႇတၢင်းသၢႆႉ ဢွၵ်ႇတၢင်းၶႂႃၼႆႉ ထွမ်ႇၵႂႃႇထွမ်ႇမႃးၵေႃႈ ဢႅဝ်ၸဵပ်း။ ဢႃးလူဝ်း ၼင်ႈႁိုင်ၼႃႇ ဢႅဝ်ၸဵပ်းဢႃႈ ဢမ်ႇလႆႈသင်။ ပေႃးမိူဝ်းႁိူၼ်းၵေႃႈ ဢမ်ႇၸၢင်ႈၶႆႈၼႄၽႂ် လိုမ်းမူတ်းဢႃႈ။ ထွမ်ႇပိင်ႇၺႃႇ တွင်ႈထွမ်ႇယဝ်ႉၵေႃႈ တွင်းဝႆႉ။ 097-936-3387 လႆႈယဝ်ႉၶႃႈ ၶႅမ်ႉယဝ်ႉၶႃႈ ၸႂ်ႉလႆႈယဝ်ႉၶႃႈ ၸႂ်ႉလႆႈယဝ်ႉၶႃႈ လီယဝ်ႉၶႃႈ။ 065-765-1548 ၼႆႉ ႁႃမႂ်ႇၶႃႈ ႁႃမႂ်ႇၶႃႈ။ 099-328-7638 ႁႃမႂ်ႇၶႃႈ ႁႃမႂ်ႇၶႃႈ။ 063-092-6395။ တိူမ်းၼမ်ႉမႆႈၵွၵ်းၼႃႇ။ ယွၼ်းဢၶႂၢင်ႉသူၸဝ်ႈ ၵမ်းဢွၼ်ႇဢိတ်းၼိုင်ႈ ၵမ်းၼိုင်ႈ ၵမ်းၼိုင်ႈ။ ဢၼ်ၼမ်ႉၼႆႉၼႃႇ ႁႂ်ႈပေႃႈမႄႈပီႈၼွင်ႉၶဝ်ၵိၼ် 1 ဝၼ်းၼႆႉ ၵိၼ်ပႅတ်ႇၵွၵ်းၼႃႇ။ ၶတ်းၸႂ်ၵိၼ်ႁႂ်ႈလႆႈဝၼ်းပႅတ်ႇၵွၵ်း ပႅတ်ႇၵွၵ်းၼႃႇ။ တီႈၵေႇသုတ်းၼၼ်ႉလႄႈ 1 ဝၼ်းၼႆႉ ႁႂ်ႈလႆႈၵိၼ်ပႅတ်ႇၵႅဝ်ႈ ပႅတ်ႇၵွၵ်းၼႃႇ ပႅတ်ႇၵွၵ်း။ ၵိၼ်ႁႂ်ႈသဵင်ႈ ပႅတ်ႇၵွၵ်းၼႆႉ။ တိုၼ်ႇမႃးၵၢင်ၼႂ်ၸဝ်ႉၸဝ်ႉ ၵိၼ်သွင်ၵွၵ်း ယဝ်ႉ ပေႃးၵမ်း ပေႃးလိုဝ်ႈႁိူဝ်ႈ ၵိၼ်ထႅင်ႈသွင်ၵွၵ်း၊ ပေႃးလိုဝ်ႈႁိူဝ်ႈ ၵိၼ်ထႅင်ႈသွင်ၵွၵ်း၊ ပေႃးလိုဝ်ႈႁိူဝ်ႈ ၵိၼ်ထႅင်ႈသွင်ၵွၵ်းၼႃႇ ပႅတ်ႇၵွၵ်း။ ၵိၼ်ႁႂ်ႈလႆႈဝၼ်းၼိုင်ႈ ပႅတ်ႇၵွၵ်း ပႅတ်ႇၵွၵ်း။ ပေႃးဝႃႈၵိၼ် 1 ဝၼ်း ပႅတ်ႇၵွၵ်း ပႅတ်ႇၵွၵ်းၼႆႉၼႃႇ ယူႇလီၵိၼ်ဝၢၼ် လၢင်ႉတပ်း လၢင်ႉတႂ် လၢင်ႉပွတ်ႇ လၢင်ႉသႆႈ လၢင်ႉၼႂ်းလိူတ်ႈ ၼႂ်းတူဝ် ၼႂ်းၶိင်းဢႃႈ။ ဢၼ်ၼႆႉပဵၼ်ၼမ်ႉဢုၼ်ႇၶႃႈၼႆႉ ပေႃးသြႃႇတူမ်ႈလိူတ်ႈလိူတ်ႈ ႁႂ်ႈၶိုၼ်းၵိၼ်ၶိုၼ်း။ 1 ဝၼ်းၼႆႉ ႁႂ်ႈၵိၼ်ပႅတ်ႇၵွၵ်းၶႃႈၼႃႇ။ ပေႃးၽႂ်ၵိၼ်လႆႈ 1 ဝၼ်း ပႅတ်ႇၵွၵ်း ပႅတ်ႇၵွၵ်းၼႆႉ ယူႇလီၵိၼ်ဝၢၼ်ၼၼ်ႉလႄႈ တူမ်ႈသုၵ်းသုၵ်းႁႂ်ႈၵိၼ်ၼႃႇ ၼမ်ႉမႆႈ ဝႆႉႁႅင်းၵတ်းႁႅင်းၵႃႈၵိၼ် တူမ်ႈၵိၼ်ၼမ်ႉ 1 ဝၼ်းၼႆႉ ၵိၼ်ပႅတ်ႇၵွၵ်းၶႃႈၼႃႇ။ ပေႃႈမႄႈပီႈၼွင်ႉၶဝ်တွင်းဝႆႉ ၵိၼ်ႁႂ်ႈသဵင်ႈပႅတ်ႇၵွၵ်းဢႃႈ။ ပေႃးလုၵ်ႉမႃးၵၢင်ၼႂ်ၸဝ်ႉၸဝ်ႉ ပႆႇလႆႈလၢင်ႉၼႃႈၼႆႉ ၵိၼ်သွင်ၵွၵ်းၼႃႇ၊ ပႆႇလၢင်ႉၼႃႈ ၵိၼ်သွင်ၵွၵ်း။ ပေႃးလၢင်ႉၼႃႈ မၼ်းၵိၼ်ထႅင်ႈ၊ ပေႃးၵိၼ်ၶဝ်ႈ ၵိၼ်ထႅင်ႈ၊ ၵိၼ်တိၵ်းတိၵ်း ႁႂ်ႈသဵင်ႈပႅတ်ႇၵွၵ်းဢႃႈၼႃႇ။ ၵိၼ်တိၵ်းတိၵ်း ႁႂ်ႈသဵင်ႈပႅတ်ႇၵွၵ်းၼႆႉ။ ပေႃးသဵင်ႈပႅတ်ႇၵွၵ်းၼႆၵေႃႈ လႆႈဢႃႈ တႃႇဝၼ်းၼိုင်ႈ။ ၵၢင်ၶမ်ႈၼႆႉ ဢမ်ႇၵိၼ်ၵေႃႈလႆႈ။ ၵၢင်ၶမ်ႈၼႆႉ ပေႃးတွင်ႉမႆႈၵေႃႈ ၵိၼ်ဢိတ်းဢွၼ်ႇၼႃႇ၊ ဢမ်ႇလူဝ်ႇၵိၼ်ၼမ် ၵၢင်ၶမ်ႈၼႆႉ။ ၵၢင်ၼႂ်ၸဝ်ႉ ၵိၼ်ၼမ်ၼမ်၊ ၵၢင်ဝၼ်းၵဵင်ႈ ၵၢင်ၼႂ်ၸဝ်ႉ ၵိၼ်ၼမ်ၼမ်၊ ၵၢင်ဝၼ်းတဵင်ႈ ၵိၼ်တၢၼ်ႇတၢၼ်ႇ၊ ၵၢင်ၶမ်ႈ ၵိၼ်ဢိတ်းဢိတ်းၼႃႇ။ ၵၢင်ၼႂ်ၸဝ်ႉ ၵိၼ်ၼမ်ၼမ်၊ ၵၢင်ဝၼ်းတဵင်ႈ ၵိၼ်တၢၼ်ႇတၢၼ်ႇ၊ ၵၢင်ၶမ်ႈ ၵိၼ်ဢိတ်းဢိတ်း ၵိၼ်ဢိတ်းဢီႈၼႃႇ။ ၵၢင်ၼႂ်ၸဝ်ႉ ၵိၼ်ၼမ်ၼမ်၊ ၵၢင်ဝၼ်းတဵင်ႈ ၵိၼ်တၢၼ်ႇတၢၼ်ႇ၊ ၵၢင်ၶမ်ႈ ၵိၼ်ဢိတ်းဢိတ်း ၵိၼ်ၼွႆႉၼွႆႉၼႃႇ ၵၢင်ၶမ်ႈၼႆႉၼႃႇ ယႃႇပေၵိၼ်ၼမ်။ 0946690285 ႁႃမႂ်ႇၶႃႈ။ 099 ၵႂႃႇတေႃႇၶႃႈ 096992775900 ႁႃမႂ်ႇၶႃႈ။ 0631423137 ႁႃမႂ်ႇၶႃႈ။ မႂ်ႇသုင်ၶႃႈ ပေႃႈၸႃႉ။ 0890742901 ႁႃမႂ်ႇၶႃႈ။ 09422665163 ၸႂ်ႈလႄႈၶႃႈ။ ၵူၼ်းဝၼ်းၽတ်း ဢႃႇယု 39 သိတ်ႉလႄႈလီ တူင်ႇသႅၼ်ႇၼိတ်ႉ ၵိုတ်းတူဝ်ၸဵတ်း ၼိုင်ႈ သွင် သၢမ် သီႇ ႁႃႈ ႁူၵ်း ၸဵတ်း။ ၵူၼ်းဝၼ်းၽတ်း ဢႃႇယု 39 ပီၼႆႉ ၵျူဝ်ႇၵေႃႈလီ လၢပ်ႈၵေႃႈလီၼႃႇ။ ၵျူဝ်ႇလီ လၢပ်ႈလီၶႃႈ လီၵူႈမဵဝ်းၼႃႇ။ 0963353524 ဢူဝ်ႈ ဢၼ်ၼႆႉလီတႄႉတႄႉၶႃႈ ၶႅမ်ႉတႄႉတႄႉ ၶႅမ်ႉတႄႉတႄႉၶႃႈ။ 0948827861 ဢၼ်ၼႆႉမီး 27 မီး 27။ 0921852909 ႁႃမႂ်ႇၶႃႈ 094299 79564 ဢၼ်ၼႆႉ ၶႅမ်ႉတႄႉတႄႉၶႃႈ လီတႄႉတႄႉၶႃႈ။ 0943851415 ၶႅမ်ႉတႄႉတႄႉ လီတႄႉတႄႉၶႃႈ။ รักเสมอ คิดถึงทุกเวลา ၶႅမ်ႉတႄႉတႄႉၶႃႈ။ ၵွၼ်ႇၶမ်းလုၵ်ႈႁၵ်ႉၼႃႇ ၼႆႉသမ်ႉၸိုဝ်ႈမၢတ်ႈ မႄႈမၢတ်ႈၼႃႇ မႄႈမၢတ်ႈ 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 မႄႈမူး မႄႈပေႇ မႄႈပျႃး မႄႈၸွႆႉ မႄႈႁဵင် မႄႈမိုၼ်ႇ မႄႈသႅၼ် ၼႆၼေႃႈ။ 09429979564 ၼႆႉ မိူဝ်ႈၵႆႈထၢမ်ဢဝ် မႄႈမၢတ်ႈၼႆႉ ၶႅမ်ႉၵႄႈ လီတႄႉတႄႉၶႃႈ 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 မႄႈမၢတ်ႈ။ 0626463237 ႁႃမႂ်ႇၶႃႈ 0824322495 ဢၼ်ၼႆႉ လီတႄႉတႄႉၶႃႈ လီတႄႉတႄႉၶႃႈၼေႃႈ။ ၵူၺ်းၵႃႈ ယႃႇပေပေႃးလႃႇပိူၼ်ႈၼႃႇ ပေႃးလႃႇပိူၼ်ႈၼႃႇ ၸဝ်ႈၵဝ်ႇႁႆႈၶိုၼ်းတၢင်းလင်ႁႂ်ႈၼႆႉ။ 82 လႆႈငိုၼ်းၼမ်ၼႃႇ 82 လႆႈငိုၼ်းၼမ် 24 တၢင်းႁၵ်ႉလီငိုၼ်းလီ 43 သူပ်းၵျၢမ်းၼႃႇ 32 ဢၸုၼ်းလီ မဵတ်ႉတႃႇလီ 22 လီႁၵ်ႉၼႃႇ 24 တၢင်းႁၵ်ႉလီငိုၼ်းလီ 49 ပဵၼ်ၵူၼ်းမီးပိင်ႇၺႃႇ 95 ပဵၼ်ၵူၼ်းမီးသတိပိင်ႇၺႃႇ။ မၼ်းလူႉတီႈ ဢိတ်းၼိုင်ႈ တီႈႁဝ်း ပၢၵ်ႇၸႃႉသဵင်ၸၢင် ၵေႃႈႁဝ်းသတိ ယႃႇပေလႃႇပိူၼ်ႈ ယႃႇပေထႃႉပိူၼ်ႈ။ ဢသၢၵ်ႈ 22၊ 83 24၊ 81 8၊ 82 16၊ 82 16၊ 456 ၼႃႇ၊ 456။ ၵိူတ်ႇဝၼ်းပုတ်ႉၼႃႇ။ ၼိုင်ႈ သွင် သၢမ် သီႇ ႁႃႈ ႁူၵ်း။ ၵူၼ်းဝၼ်းပုတ်ႉ ဢသၢၵ်ႈ 22 လႆႈတိၼ်ၵျူဝ်ႇႁေၼႃႇ ၵျူဝ်ႇဢမ်ႇလီပီၼႆႉ။ 0855697796 ဢၼ်ၼႆႉလီၶႃႈ။ 0988269166 ဢၼ်ၼႆႉၵေႃႈလီၶႃႈ လီတႄႉတႄႉၶႃႈ။ 0626463237 ထၢမ်မႂ်ႇၶႃႈ။ 0824322495။ ဢေႈ မၼ်းၵႆႈဢၢၼ်ႇယဝ်ႉၸိူင်ႉၼႆ ၶိုၼ်းမႃးၶိုၼ်းႁႅင်းၼႆႉ။ ၵူၼ်းဝၼ်းၸၼ် ဢသၢၵ်ႈ 31၊ 81 8၊ 82 16၊ 83 24၊ 84 32၊ 83 24၊ မီးႁူၵ်း မီးၸဵတ်း မီးၸဵတ်း ၵိူတ်ႇဝၼ်းၸၼ်။ ၼိုင်ႈ သွင် သၢမ် သီႇ ႁႃႈ ႁူၵ်း ၸဵတ်း။ ၵူၼ်းဝၼ်းၸၼ် ဢသၢၵ်ႈ 31 ပီၼႆႉ ၵျူဝ်ႇၵေႃႈလီ လၢပ်ႈၵေႃႈလီၼႃႇ၊ ၵျူဝ်ႇလီလၢပ်ႈလီတႄႉတႄႉၶႃႈ။ တွင်းၵႂႃႇ။ မွၵ်ႇၵွၼ်တႆးလၢင်းၶိူဝ်း 0617742563 ဢၼ်ၼႆႉလီၶႃႈ ၸႂ်ႈလႄႈ ၸႂ်ႈလႄႈၶႃႈ။ 0838308275 ႁႃမႂ်ႇၶႃႈ။ 0992235186 ႁႃမႂ်ႇၶႃႈ။ ဢူဝ်း ၵတ်းတေႃးၶႃႈ ၵတ်းတေႃးၶႃႈ။ 0911455769 ႁႃမႂ်ႇၶႃႈ။ 0992987159 ဢၼ်ၼႆႉၸႂ်ႉလႆႈၶႃႈ။ 0626436988 ၸႂ်ႉလႆႈၶႃႈ။ 0634699366 ၸႂ်ႉလႆႈၶႃႈ ၸႂ်ႉလႆႈၶႃႈ။ 0655365830 ႁႃမႂ်ႇၶႃႈ။ ပေႃးၶႂ်ႈလႆႈပိူဝ်းထူဝ်း ပေႃႈသြႃႇ ႁႂ်ႈထၢမ်မႃးတၢင်းလၢႆးၼႃႇ၊ ထၢမ်မႃးၼႂ်းလၢႆးၼႃႇ။ 0938348233 ၸႂ်ႉလႆႈၶႃႈ။ 0994273587 ႁႃမႂ်ႇၶႃႈ။ ႁႃမႂ်ႇၶႃႈ ႁႃမႂ်ႇၶႃႈ။ 12 မူင်းဢႃႉ ၵူၼ်းၵႂႃႇၵိၼ်ၶဝ်ႈဝၼ်းၵၼ်ဢႃႉ၊ ၵူၼ်းငၢၼ်းၵႂႃႇၵိၼ်ၶဝ်ႈဝၼ်းၵၼ်။ 12 မူင်း ၶဝ်လိုဝ်ႈႁိူဝ်ႉၵိၼ်ၶဝ်ႈဝၼ်းၵၼ်။ ယူႇတၢင်းၵဵင်းမႆႇၶႃႈ ယူႇတၢင်းၵဵင်းမႆႇၶႃႈ။ 0977888782 ဢၼ်ၼႆႉလီဢႃႉ လီတႄႉတႄႉၶႃႈ။ ဢၼ်ၼႆႉလီတႄႉတႄႉၼႃႇ လီၵူႈမဵဝ်းၶႃႈ။ 0977888 09789797895 ဢၼ်ၼႆႉၵေႃႈ ၶႅမ်ႉဢႃႉ။ 0993538332 ဢၼ်ၼႆႉၵေႃႈ ၶႅမ်ႉဢႃႉ။ 0924483537 ဢၼ်ၼႆႉ ႁႃမႂ်ႇၶႃႈ။ 0959925538 ဢၼ်ၼႆႉ ၸႂ်ႉလႆႈၶႃႈ။ ၸႂ်ႉလႆႈၶႃႈ ၸႂ်ႉလႆႈၶႃႈ။ 0882752690 ႁႃမႂ်ႇၶႃႈ။ 09456141413 ႁႃမႂ်ႇၶႃႈ။ 095239910 ဢလူဝ်ႇလူဝ်ႇ ဝႆႉ ႁႃမႂ်ႇၶႃႈ ႁႃမႂ်ႇၶႃႈ။ ၵူၼ်းဝၼ်းၽတ်း ဢသၢၵ်ႈ 34 သိတ်ႉလႄႈလီ တွင်ႈသႅၼ်ၼိတ်ႉ ၵိုတ်းသွင် ပီၼႆႉ တေယူႇဢမ်ႇလီဢိူဝ်ႈ မၢတ်ႈမၢတ်ႈၼႃႇ မႄႈမၢတ်ႈၼႃႇ။ ပီၼႆႉ ယေႃးၵႃႇတေပဵၼ်တီႈတွင်ႉၼႃႇ၊ ယေႃးၵႃႇတေမႃးၸႂ်း ပီၼႆႉ တေပဵၼ်ယေႃးၵႃႇ။ ႁဵတ်းၶဝ်ႈယႃႇၵူႈလူႇ သိုဝ်ႉပႃယဵၼ်ႇပွႆႇ တဵၵ်းၶမ်းၽြႃးပဵၼ်ၸဝ်ႈ ယဝ်ႉၵေႃႈ တႄႇတိၼ်ၸူဝ်ႈႁေ 0948591150 ႁႃမႂ်ႇၶႃႈ။ 0945311672 ႁႃမႂ်ႇၶႃႈ။ ပေႃႈသြႃႇၶႃႈၵေႃႈ ၶႂ်ႈတူၺ်းဢေႃႈ၊ ပဵၼ်ၵူၼ်းဝၼ်းဢင်းၵၢၼ်း ဢႃႇယုလႆႈ 36 ၶႃႈဢေႃႈ။ 36 သိတ်ႉလႄႈလီ တွင်ႈသႅၼ်ၼိတ်ႉ ၵိုတ်းသီႇ ၼိုင်ႈ သွင် သၢမ် သီႇ။ ၵူၼ်းဝၼ်းဢင်းၵၢၼ်း ဢသၢၵ်ႈ 36 ပီၼႆႉ ၵျူဝ်ႇလီ လၢပ်ႈလီ တႆးၵေႃႉလီ ၸိုဝ်ႈသဵင်လီ လီတင်းပီၶႃႈ လီၵူႈမဵဝ်းၶႃႈၼႃႈ။ ႁူမ်ႈငဝ်းပေႃႈမႄႈ သႃႇထု သႃႇထု သၢမ်ၵမ်းၼႆႉ လီၵူႈမဵဝ်းၼႃႈ။ ပီၼႆႉ တေပဵၼ်ၵူၼ်းမီးငိုၼ်းမီးၶမ်း ယဝ်ႉၵေႃႈ ၵျေႃႇ ၵျေႃႇတူဝ်ၵျေႃႇၸႂ်တင်းပီ ပီၼႆႉ။ 06660313460 ၼႃႇ ႁႃမႂ်ႇၶႃႈ။ 0993794586 ႁႃမႂ်ႇၶႃႈ။ 0619546318 ႁႃမႂ်ႇၶႃႈ။ 0654948246 ၸႂ်ႈလႄႈၶႃႈ။ ယိၼ်းၸူမ်းၶႃႈ ပေႃႈသြႃႇႁဝ်း။ သႃႇထု သႃႇထု သၢမ်ၵမ်းလႄႈ။ သႃႇထု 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 ၼႆႉၶႃႈ။ ယိၼ်းၸူမ်းမိူၼ်ၵၼ်ၶႃႈ။ ၶႃႈၵေႃႈၶႂ်ႈတူဝ်းဢေႃႈ။ ၶႂ်ႈတူဝ်းၵေႃႈတူဝ်းလႄႈ။ 0957757130 ၼႃႇ ႁႃမႂ်ႇၶႃႈ။ สวัสดีครับ พ่อครู คนวันพฤหัสบดี อายุ 30 อายุ 30 ปีนี้ ดีไหมครับ 8 3 24 ၵိုတ်း 6 1 2 3 4 5 6 ပီၼႆႉဢမ်ႇလီ ပီၼႆႉဢမ်ႇလီ ၸူဝ်ႈဢမ်ႇလီ ပီၼႆႉ။ လႆႈသတိ သူပ်းၵႂၢမ်း တေၽိတ်းၵၼ် မေႃးၵၼ် ပွင်ႉၵၼ် လႃႇၵၼ် ၽိတ်းၵၼ် ထဵင်ၵၼ် ၸိူင်ႉၼႆၼေႃႈ။ တႆႈတဵၼ်းၸူဝ်ႈႁႂ်ႈလႄႈ။ ၵူၼ်းဝၼ်းၸၼေႇ ဢသၢၵ်ႈၵႃႈႁိုဝ်။ 09663829251 ဢၼ်ၼႆႉၸႂ်ႈလႄႈၶႃႈ။ ၵူၼ်းဝၼ်းသုၵ်း ဢႃႇယု 26 ပီ 8 3 24 ၵိုတ်း 2 1 2 ဢလူဝ်း ၵူၼ်းဝၼ်းသုၵ်း ပီၼႆႉတႄႉ ၼႃႈႁိူၼ်းသုၵ်ႉသၵ်ႉ တၢင်းႁၵ်ႉဢမ်ႇလီၼႃႇ။ တူၵ်းၵၢၼ်တူၵ်းငၢၼ်း လႆႈၶၢႆႉတီႈယူႇၼႃႇ ၸူဝ်ႈဢမ်ႇလီ မီးၸူဝ်ႈႁႂ်ႈလႄႈ။ 0659957 ၵွင်ႈလႄႈ ႁႃလႆႈဢႃႈ မႃးၼႃႇ။ 0987783686 ဢၼ်ၼႆႉလီဢႃႈ။ ဢႃႇယု 23 ၵိူတ်ႇဝၼ်းသဝ်။ ဢႃႇယု 23 ၵိူတ်ႇဝၼ်းသဝ်ၼေႃႈ။ ဝၼ်းသဝ်ၼႃႇ ဝၼ်းသဝ် ဢသၢၵ်ႈ 23 8 2 16 ၼေႃႈ မီး 7 1 2 3 4 5 6 7 ပီၼႆႉၽိတ်းၵၼ်တင်းပီ ပီၼႆႉၼႆႉ လႆႈသတိသူပ်းၵႂၢမ်းၼႃႇ ၽိတ်းၵၼ် ထဵင်ၵၼ် မေႃးၵၼ် လႃႇၵၼ် ထႃႉၵၼ်ၼႃႇ ၵေႃႈၶူဝ် ၵူၼ်းဝၼ်းသဝ် ဢသၢၵ်ႈ 23 ပီၼႆႉၼႆႉ ၽိတ်းၵၼ်တင်းပီၼႃႇ။ ဢဝ်သွၵ်းတိၼ်ၵူႈ ၵူၼ်ႈၽိုၼ်သိူဝ်ႈၽိုၼ် ၵႂႃႇပႅတ်ႈလွင်ႈၼမ်ႉၵၢင်ၶိုၼ်း ယၢမ်း 10 မူင်းၵၢင်ၶိုၼ်းၼႆႉ တေလႆႈတဵမ် မီးလွင်ႈၽိတ်းၵၼ်ၼႃႇ လွင်ႈလူႉလွင်ႈသုမ်း လွင်ႈၽိတ်းၵၼ် လွင်ႈလူမ်ႉလူတ်ႉ လွင်ႈလိူတ်ႈဢွၵ်ႇ လွင်ႈၸႂ်ဢမ်ႇလီ ၸိူဝ်းၼႆႉၼႆႉ တေပဵၼ်မႃးၼႂ်းပီၼႆႉ။ ၵွပ်ႈပိူဝ်ႈၸိူင်ႉၼၼ်လႄႈ မီး 10 မဵဝ်းၵွၼ်ႇယူႇ။ လူင်းၶူဝ်းၸွၼ်းၼႆႉ ထိုင်လဵၵ်ႈ 7 လူင်းၶူဝ်းၸွၼ်းထိုင်လၢဝ်ၽြႃးသဝ် จะมีข้อคดีติดคุก ข้อคดีความ เสียทรัพย์ เลือดออก อุบัติเหตุ ทะเลาะวิวาท หย่าร้าง จิตใจวุ่นวาย นอนไม่หลับ ไม่สบาย หงุดหงิดง่าย ဢူဝ်ႈ မီး 10 မဵဝ်းၵွၼ်ႇၼႃႇ ၼႃႇ ၵူၼ်းဝၼ်းသဝ် ဢသၢၵ်ႈ 23 ၼႆႉ။ သတိ သတိၼႃႇ မၼ်းၸႂ်ႈတေပဵၼ်ၵူႈမဵဝ်းၵေႃႈ မၼ်းပဵၼ်ၵူႈမဵဝ်း မၼ်းၵေႃႈပဵၼ်ႁႂ်ႈမဵဝ်းႁိုဝ် ၸိူင်ႉၼၼ်ၵႃႈ ဢဝ်သတိႁႂ်ႈၼၼ်ႉၵႃႈ ၼႂ်းၵႂၢမ်းထမ်းၼၢႆးပိူၼ်ႈဝႃႈၸိူင်ႉၼၼ်ဝႃႈၼေႃႈ ၵႂၢမ်းႁွင်ႉဝႃႈၸိူင်ႉၼၼ်ၼႃႇ။ ၵူၼ်းဝၼ်းသဝ် ဢသၢၵ်ႈ 33 ၵေႃႈမိူၼ်ၵၼ်ၶႃႈ။ မိူၼ်ၼၼ်ၵေႃႈ မိူဝ်ႈၵႆႈၼၼ်ႉၼႃႇ မိူၼ်တင်း 23 ၼၼ်ႉၼႃႇ ၸူဝ်ႈၵေႃႈတူၵ်းတီႈလဵဝ်ၵၼ်ၼႃႇ။ ၵူၼ်းဝၼ်းဢင်းၵၢၼ်း ဢႃႇယု 40 လူသမ်ႉတေႃႇသၢၵ်ႈၸေႇႁဵတ်းၼႃႇ ပီၼႆႉၸူဝ်ႈလၢပ်ႈဢမ်ႇလီ။ ၵူၼ်းဝၼ်းသဝ် 35 ၵူၼ်းဝၼ်းသဝ် ဢသၢၵ်ႈ 35 ပီၼႆႉ ပွၵ်ႈထီႇဢိူဝ်ႈ ပီၼႆႉ။ မိူဝ်ႈၼႆႉၵေႃႈ ထူဝ်းထီႇဢိူဝ်ႈလႄႈ မိူဝ်ႈၼႆႉတေပွၵ်ႈထီႇဢိူဝ်ႈ။ ပေႃးဢမ်ႇပွၵ်ႈမိူဝ်ႈၼႆႉၵေႃႈ ပၢတ်ႈတေမႃးၵေႃႈ တေပွၵ်ႈဢႃႈ။ ၵူၼ်းဝၼ်းသဝ် ဢသၢၵ်ႈ 39။ 39ႁႃႉ။ 14 တူင်ႇသႅၼ်ႇၼိတ်ႉ ၵိုတ်းတူဝ်ၸဵတ်းၼေႃႈ။ ၼိုင်ႈ သွင် သၢမ် သီႇ ႁႃႈ ႁူၵ်း ၸဵတ်း။ ပီၼႆႉ ၵူၼ်းဢသၢၵ်ႈ 39 ဝၼ်းသဝ်ၼႆႉ ၽိတ်းၵၼ်တင်းပီဢႃႉ။ ၽိတ်းၵၼ် မေႃးၵၼ် ပွင်ႉၵၼ် လႃႇၵၼ် သႄႉၵၼ် ၼႄးၵၼ် တွမ်သူပ်းတွမ်ၵႂၢမ်း ပႃးၵူၼ်းႁွင်ႉ။ ၵူၼ်းဝၼ်းသုၵ်း ဢႃႇယု 28၊ 8 3 24 ၵိုတ်းသီႇ။ ၼိုင်ႈ သွင် သၢမ် သီႇ။ ၵူၼ်းဝၼ်းသုၵ်း ဢသၢၵ်ႈ 28 ပီၼႆႉ ၽိတ်းၵၼ်တင်းပီဢႃႉ။ ၽိတ်းၵၼ် လႃႇၵၼ် ပွင်ႉၵၼ် ထႃႉၵၼ် ၼႄးၵၼ် သႄႉၵၼ် ဢူဝ်ႈ တွမ်သူပ်းတွမ်ပၢၵ်ႇဢႃႉ ပီႈၼွင်ႉ။ ၵူၼ်းဝၼ်းတိတ်ႉ ဢသၢၵ်ႈ 22၊ 8 2 16 ၵိုတ်းသီႇ ႁႃႈ ႁူၵ်း။ ၼိုင်ႈ သွင် သၢမ် သီႇ ႁႃႈ ႁူၵ်း။ သိုဝ်ႉမၢၵ်ႇဢုၼ်ႇၵႂႃႇလူႇၽြႃးႁႂ်ႈလုၵ်ႈၼႃႇ ႁႃၵၢၼ်လႆႈၵမ်းလဵဝ်ဢႃႉ။ ၵူၼ်းဝၼ်းတိတ်ႉ ဢသၢၵ်ႈ 22 ၼႆႉ ႁႃၵၢၼ်ဢမ်ႇလႆႈၶႃႈၼႆဝႃႈ။ သိုဝ်ႉမၢၵ်ႇဢုၼ်ႇၵႂႃႇလူႇၸဝ်ႈၽြႃးႁႂ်ႈလုၵ်ႈၼႃႇ လႆႈၵၢၼ်ၵမ်းလဵဝ်ဢႃႉၼႃႇ။ တူၵ်းၵၢၼ်တူၵ်းငၢၼ်း တူၵ်းၵၢၼ်တူၵ်းငၢၼ်းၵေႃႈ ၵႂႃႇသိုဝ်ႉမၢၵ်ႇဢုၼ်ႇ ၵႂႃႇလူႇၸဝ်ႈၽြႃးပဵၼ်ၸဝ်ႈႁႂ်ႈလုၵ်ႈၼႃႇ လႆႈၵၢၼ်ဢႃႉ။ ၵူၼ်းဝၼ်းၽတ်း ဢသၢၵ်ႈ 34 ၼႃႇ။ ၵူၼ်းဝၼ်းၽတ်း ဢသၢၵ်ႈ 34 ပီၼႆႉ ပဵၼ်ယေႃးၵႃႇတီႈတွင်ႉဢႃႉ၊ တေပဵၼ်ယေႃးၵႃႇတင်းပဵၼ် ပီၼႆႉ ပဵၼ်တီႈတွင်ႉ။ ႁဵတ်းၶဝ်ႈယႃႇၵူႈလူႇႁေ ပွႆႇပႃယဵၼ်ႁေ တဵၵ်းၶမ်းၽြႃးသၢၵ်ႈၸေႇႁေ တေလႆႈပူၼ်ႉတၢင်းမႆႈၼေႃႈ။ ၵူၼ်းဝၼ်းၸၼ် ဢသၢၵ်ႈ 37 ၵိုတ်းတူဝ်ႁႃႈ။ ၼိုင်ႈ သွင် သၢမ် သီႇ ႁႃႈ။ ၵူၼ်းဝၼ်းၸၼ် ဢသၢၵ်ႈ 37 ပီၼႆႉ ၵျူဝ်းလီတႄႉတႄႉၼႃႇ၊ ၵျူဝ်းလီတႄႉတႄႉၶႃႈ။ လႆႈဢႃႈ လူႇၽြႃးတီႈႁိူၼ်းၵေႃႈလႆႈၶႃႈ၊ လူႇၽြႃးတီႈႁိူၼ်းၵေႃႈလႆႈ။ ၵူၼ်းဝၼ်းသဝ် ဢသၢၵ်ႈ 26၊ 8 3 24 မီးသွင်။ ပီၼႆႉ ၵူၼ်းဝၼ်းသဝ် ဢသၢၵ်ႈ 26 ၼႆႉ ၵျူဝ်းၵေႃႈလီ လၢပ်ႈၵေႃႈလီၼႃႇ၊ တႆးၵေႃႉၵေႃႈလီ ၸိုဝ်ႈသဵင်ၵေႃႈလီ လီၵူႈမဵဝ်း။ ၵူၼ်းဝၼ်းသုၵ်း ဢသၢၵ်ႈ 21၊ 8 2 16 မီးႁႃႈ။ ၼိုင်ႈ သွင် သၢမ် သီႇ ႁႃႈ။ ပီၼႆႉ ၵျူဝ်းၵေႃႈလီ လၢပ်ႈၵေႃႈလီၼႃႇ။ ၵူၼ်းဝၼ်းသုၵ်း ဢသၢၵ်ႈ 21 ပီၼႆႉ ၵျူဝ်းၵေႃႈလီ လၢပ်ႈၵေႃႈလီ။ ၵူၼ်းဝၼ်းဢင်ႇၵႃႇ ဢသၢၵ်ႈ 51၊ သိတ်ႉ ငႃး လီ 40 သိတ်ႉ ၶႅဝ်ႈ လီ 40 သိတ်ႉ 49 50 ၵိုတ်းတူဝ်သၢမ်။ ၼိုင်ႈ သွင် သၢမ်။ ၵူၼ်းဝၼ်းဢင်ႇၵႃႇ ဢသၢၵ်ႈ 51 ပီၼႆႉ ၽေးမီးၼမ်ၸႃႉ၊ မီးၽေး 10 မဵဝ်းၼႃႇ၊ ၽေးမီး 10 မဵဝ်း။ ႁႂ်ႈၵႂႃႇလူႇသင်ႇၵၢၼ်း သင်ႇၵၢၼ်းၼိုင်ႈၸုမ်ႇ၊ သပိတ်ႈၼိုင်ႈလုၵ်ႈ၊ မၢၵ်ႇၼပ်ႉၼိုင်ႈၶိူဝ်း၊ ၵႂႃႇလူႇႁႂ်ႈလႆႈပႅတ်ႇၵျွင်းဢႃႈ။ သၢင်ႇၵၢၼ်းပႅတ်ႇၸုမ်ႇ မၢၵ်ႇၼပ်ႉပႅတ်ႇလုၵ်ႈ သပိတ်ႈပႅတ်ႇလုၵ်ႈ မၢၵ်ႇၼပ်ႉပႅတ်ႇၶိူဝ်း။ သၢင်ႇၵၢၼ်းပႅတ်ႇၸုမ်ႇ မၢၵ်ႇၼပ်ႉပႅတ်ႇၶိူဝ်း သပိတ်ႈပႅတ်ႇလုၵ်ႈ ႁႂ်ႈၵႂႃႇလူႇပႅတ်ႇၵျွင်းၼႃႇ။ ပီၼႆႉၼႆႉ တုၵ်ႉ တၢင်းတုၵ်ႉၸႂ်ၼမ်ဢေႃႈ။ ပေႃးပဵၼ်လႆႈၵေႃႈ ၵႂႃႇလူႇမိူၼ်ၸိူင်ႉလုင်းသြႃႇဝႃႈၼၼ်ႉၼႃႇ။ ၵႃႇၾႄႇ ၵႃႇၾႄႇ ပႃးမႃး ၵိၼ်ၵႃႇၾႄႇၵႅဝ်ႈၼႃႇ။ ဢရွႆႇ ဢရွႆႇ ဢရွႆႇ။ ၵူၼ်းဝၼ်းပုတ်ႉ ဢႃႇယု 37 ၼေႃႈ။ ၵူၼ်းဝၼ်းပုတ်ႉ ဢႃႇယု 37 သိတ်ႉလေးလီ 32 ၵိုတ်းတူဝ်ႁႃႈၼေႃႈ။ ၼိုင်ႈ သွင် သၢမ် သီႇ ႁႃႈ။ ၵူၼ်းဝၼ်းပုတ်ႉ ဢသၢၵ်ႈ 37 ပီၼႆႉ ၸူဝ်ႈၵေႃႈလီ လၢပ်ႈၵေႃႈလီၼႃႇ။ ၵူၼ်းဝၼ်းၽတ်း ဢသၢၵ်ႈ 56။ သိတ်ႉ ငႃး 40၊ သိတ်ႉ ၶျေႃး 48၊ 49၊ 50။ ဢေႃႈ တၢင်ႇသွမ်းတေႃႇသၢၵ်ႈၸေႇႁဵတ်းၼႃႇ။ ၵူၼ်းဝၼ်းၽတ်း ဢသၢၵ်ႈ 56 ၼႆႉ တၢင်ႇသွမ်းတေႃႇသၢၵ်ႈၸေႇ။ ပီၼႆႉ ဢမ်ႇမီးလၢပ်ႈၵူၺ်း၊ လၢပ်ႈဢမ်ႇႁႅင်း၊ တႆႈတဵၼ်းၸူဝ်ႈ တႆႈတဵၼ်းလၢပ်ႈႁဵတ်းၼႃႇ။ ၵူၼ်းဝၼ်းၽတ်း ဢသၢၵ်ႈ 39၊ 39၊ 8 3 24၊ 8 4 32၊ ၵိုတ်းတူဝ်ၸဵတ်း။ ၼိုင်ႈ သွင် သၢမ် သီႇ ႁႃႈ ႁူၵ်း ၸဵတ်း။ ၵူၼ်းဝၼ်းၽတ်း ဢသၢၵ်ႈ 39 ၸူဝ်ႈလီယူႇၶႃႈ၊ ၸူဝ်ႈၵေႃႈလီ လၢပ်ႈၵေႃႈလီ၊ ၵၢၼ်ငၢၼ်းလီ ၵၢၼ်ငိုၼ်းလီ ၶွပ်ႈၶူဝ်းလီၶႃႈ။ ၵူၼ်းဝၼ်းသုၵ်း ဢသၢၵ်ႈ 27၊ 8 3 24၊ မီးသၢမ်၊ ၼိုင်ႈ သွင် သၢမ်။ ၵူၼ်းဝၼ်း ဢီႈသင်ဢႃႈ မိူဝ်ႈၵႆႈၼႆႉ လိုမ်းပႅတ်ႈယဝ်ႉ။ ႁႃး ႁႃး ၵႂၢင်ႈလႄႈ ဢမ်ႇႁၼ်ၼေႃႈ၊ ဢမ်ႇတၼ်းႁၼ်ယဝ်ႉၶႃႈ၊ ဢမ်ႇတၼ်းႁၼ်ယဝ်ႉၶႃႈ၊ ၵႂႃႇဝႆးၼႃႇၶႃႈ။ ၵူၼ်းဝၼ်းသဝ် ဢသၢၵ်ႈ 32။ ၵူၼ်းဝၼ်းသဝ် ဢသၢၵ်ႈ 32 ပီၼႆႉ လူႇသွမ်းတေႃႇသၢၵ်ႈၸေႇႁဵတ်းၼႃႇ။ မၼ်းမီးလၢပ်ႈ တႆႈတဵၼ်းၸူဝ်ႈ တႆႈတဵၼ်းလၢပ်ႈႁေ။ ဝၼ်းၽရိႁတ်ႉသပတီႇ 39၊ သိတ်ႉလေးလီ 32 ၵိုတ်းတူဝ်ၸဵတ်း။ ၼိုင်ႈ သွင် သၢမ် သီႇ ႁႃႈ ႁူၵ်း ၸဵတ်း။ ဝၼ်းသင်ၵေႃႈ မိူဝ်ႈၼႆႉ ႁၢႆဝႅပ်ႇ ႁၢႆသႅပ်ႇ ႁၢႆသွႆ ႁၢႆလၢႆယဝ်ႉၶႃႈ ႁၢႆလၢႆယဝ်ႉၶႃႈ။ တၼ်းႁၼ်ဢဝ်။ ၵူၼ်းဝၼ်းၽတ်း ဢႃႇယု 42 ၼေႃႈ၊ ၵူၼ်းဝၼ်းၽတ်း 42။ ပီၼႆႉ တေပဵၼ်ယေႃးၵႃႇတီႈတွင်ႉၼႃႇ၊ ယေႃးၵႃႇတေပဵၼ်မႃးတီႈတွင်ႉတီႈတူဝ်။ ၵေႃႈႁဵတ်းၶဝ်ႈယႃႇၵုလူႇႁေ ပွႆႇပႃယဵၼ်ဢသၢၵ်ႈၸေႈႁေ တဵၵ်းၶမ်းၽြႃးဢသၢၵ်ႈၸေႈႁေၼႃႇ။ ၵူၼ်းဝၼ်းဢင်းၵၢၼ်း ဢသၢၵ်ႈ 29၊ 83၊ 24၊ မီးႁႃႈ၊ ၼိုင်ႈ သွင် သၢမ် သီႇ ႁႃႈ။ ၵူၼ်းဝၼ်းဢင်းၵၢၼ်းၼႆႉ လူဝ်ႇလူႇသင်ႇၵၢၼ်းပႅတ်ႇၸုမ်ႇ သပိတ်ႈပႅတ်ႇလုၵ်ႈ မၢၵ်ႇၼပ်ႉပႅတ်ႇၶိူဝ်း မိူဝ်းလူႇပႅတ်ႇၵျွင်းဢႃႈၼႃႇ။ တွၵ်ႇၵျႃႇ ၼႅတ်ႉသႅၼ်ႇၼိတ်ႉပႃႇသိၼ်ႉ သွၵ်ႈၵျႃႇ သွၵ်ႈၵျႃႇ 8 2 16၊ 16 မီးသီႇ မီးႁႃႈ မီးႁူၵ်း၊ ၼိုင်ႈ သွင် သၢမ် သီႇ ႁႃႈ ႁူၵ်း၊ ၼိုင်ႈ သွင် သၢမ် သီႇ ႁႃႈ ႁူၵ်း။ ပီၼႆႉ ၵူၼ်းဝၼ်းသွၵ်ႈၵျႃႇ ဢသၢၵ်ႈ 22 ၼႃႇ ဢဝ်သွၵ်းတိၼ်ၵူႈ ၵူၼ်ႈၽိုၼ် သိူဝ်ႈၽိုၼ် ၵႂႃႇပႅတ်ႈလွင်ႈၼမ်ႉ ဝၼ်းသဝ် ယၢမ်းၵၢင်ၶိုၼ်း 10 မူင်းၼႃႇ။ ၵွပ်ႈပိူဝ်ႈဝႃႈ မီးၽေး ပီၼႆႉ မီးၽေး ၽေးမီးၼမ်ၼႃႇ။ ၵႂႃႇႁဵတ်းၸိူင်ႉၼၼ်ႁေၵေႃႈ တေလီဢႃႈ။ 09762970923 ႁႃမႂ်ႇၶႃႈ။ 0945834587 ဢၼ်ၼႆႉ ၸႂ်ႉလႆႈၶႃႈ။ ၼမ်ႉမူတ်းၵေႃႈ ဢဝ်ၼမ်ႉၵွၼ်ႇ လိုဝ်ႁိူဝ်ႉသၢႆတႃၵမ်းဢွၼ်ႇ ဢဝ်ၼမ်ႉႁႄႉၵွၵ်း ယွၼ်းၼႃႈၶၢင်ႈၶႃႈ။ ဢၼ်ၼႆႉၼမ်ႉၶိင် လုင်းသြႃႇပွၵ်ႇၶိင်ၼႆႉ ပွၵ်ႇပႅတ်ႈပိူၵ်ႇႁေၵေႃႈ ဢဝ်ၸေႈၼမ်ႉမႆႈဝႆႉ လႆႈၵိၼ်ၼမ်ႉၶိင်ၵူႈဝၼ်းၵူႈဝၼ်း ယူႇလီၵိၼ်ဝၢၼ် ဢသၢၵ်ႈယၢဝ်း ၼႃႇ ပဵၼ်ဢေႇယႃလီ။ ၶိင်ၼႆႉ ပွၵ်ႇပႅတ်ႈပိူၵ်ႇႁေ ၸေႈၼမ်ႉမႆႈဝႆႉၼႆႉ ပေႃးတွင်ႉမႆႈၵေႃႈ ၵိၼ်ၼမ်ႉၶိင် ၸေႈၼမ်ႉဢုၼ်ႇ။ ဢၼ်ၼႆႉပဵၼ်ၼမ်ႉၶိင်ၶႃႈၼႆႉ။ လုင်းသြႃႇၵေႃႈပွၵ်ႇၶိင် ပွၵ်ႇပႅတ်ႈပိူၵ်ႇႁေ ဢဝ်သႂ်ႇၼမ်ႉမႆႈ ၼႃႇ။ ဢၼ်ၼႆႉပဵၼ်ႁွင်ႉၼမ်ႉၶိင် ၵိၼ်ၼမ်ႉၶိင် ပေႃးၵိၼ်ၶဝ်ႈ ၵိၼ်ႁႂ်ႈဢိတ်း။ ဢၼ်ၼႆႉၼမ်ႉမႆႈလၢႆလၢႆ။ ဢၼ်ၼႆႉၼႃႇ ၼမ်ႉဢုၼ်ႇ ၼမ်ႉဢုၼ်ႇမႆႈ တႄႉဝႃႈ ပေႃးၵိၼ်ပဵၼ်ယႃႈၼမ်ႉမႆႈၼႆႉ ပေႃးႁဝ်းတူမ်ႈသုၵ်းၵွၼ်ႇၼေႃႈ။ သြႃႇဝုၼ်ႇ သြႃႇမႃႉ ဢၼ်လီလိူဝ်ပိူၼ်ႈၵေႃႈ ၶိုဝ်းတူဝ်ၸဝ်ႈၵဝ်ႇၼၼ်ႉလႄႈ။ သြႃႇဝုၼ်ႇ သြႃႇမႃႉ ဢၼ်လီလိူဝ်ပိူၼ်ႈၵေႃႈ ပဵၼ်တူဝ်ႁဝ်းၼၼ်ႉလႄႈ။ ႁဝ်းၶိုၼ်းလုမ်းလႃးၶိုၼ်းတူဝ်ႁဝ်း ႁဝ်းၶိုၼ်းတူၺ်းတူဝ်ႁဝ်းၼၼ်ႉလႄႈ လီလိူဝ်ပိူၼ်ႈဢႃႈ။ သြႃႇဝုၼ်ႇၵေႃႈ ၵေႃႉၼႆႉ သြႃႇမႃႉၵေႃႈ ၵေႃႉၼႆႉၼႃႇ။ ပိူၼ်ႈဝႃႈ မေႃယႃ ဢၼ်လီလိူဝ်ပိူၼ်ႈၵေႃႈ တူဝ်ၵဝ်ႇၼၼ်ႉလႄႈ ႁူႉလီလိူဝ်ပိူၼ်ႈ။ 09696551053 ႁႃမႂ်ႇၶႃႈ။ 0633280060 ႁႃမႂ်ႇၶႃႈ။ ၵူၼ်းဝၼ်းဢင်းၵၢၼ်းၼႆႉၼေႃႈ ဢသၢၵ်ႈ 37 ၵိုတ်းတူဝ်ႁႃႈ ၼိုင်ႈ သွင် သၢမ် သီႇ ႁႃႈ။ ၵူၼ်းဝၼ်းဢင်းၵၢၼ်းၼႃႇ သိုဝ်ႉသင်ႇၵၢၼ်းပႅတ်ႇၸုမ်ႇ သင်ႇၵၢၼ်းပႅတ်ႇၸုမ်ႇ မၢၵ်ႇၼပ်ႉပႅတ်ႇလုၵ်ႈ ဢမ်ႇၸႂ်ႈ သင်ႇၵၢၼ်းပႅတ်ႇၸုမ်ႇ မၢၵ်ႇၼပ်ႉပႅတ်ႇၶိူဝ်း သပိတ်ႈပႅတ်ႇလုၵ်ႈၼႃႇ သိုဝ်ႉၵႂႃႇလူႇၵျွင်းႁႂ်ႈၼႃႇ။ သိုဝ်ႉသင်ႇၵၢၼ်းပႅတ်ႇၸုမ်ႇ သပိတ်ႈပႅတ်ႇလုၵ်ႈ မၢၵ်ႇၼပ်ႉပႅတ်ႇၶိူဝ်းၼႃႇ ဢဝ်မႃးလူႇၵျွင်းႁႂ်ႈၼႃႇ။ မိူဝ်ႈၵႆႈ ၵူၼ်းဝၼ်းဢင်းၵၢၼ်း ဢသၢၵ်ႈ 37 ၼႃႇ ၼၼ်ႉ လူႇႁႂ်ႈလႄႈ တေလႆႈၵၢၼ်မၢၵ်ႈမီးၵေႃႈလီ ယဝ်ႉၵေႃႈ ပၢႆးယူႇလီၵေႃႈ တေလႆႈၶႅမ်ႉၼႃႇ။ လူႇပႅတ်ႇၵျွင်း ၼိုင်ႈၵျွင်းၼိုင်ႈၸုမ်ႇ။ ၵူၼ်းဝၼ်းသုၵ်း 45 ၼေႃႈ။ ဝၼ်းသုၵ်း 45 ၼိုင်ႈ သွင် သၢမ် သီႇ ႁႃႈ။ ၵူၼ်းဝၼ်းသုၵ်း ဢသၢၵ်ႈ 45 ၼႆႉ ၵျူဝ်ႇၵေႃႈလီ လၢပ်ႈၵေႃႈလီၼႃႇ၊ ၵျူဝ်ႇလီ လၢပ်ႈလီ။ ၵူၼ်းဝၼ်းသဝ် 45 ၼေႃႈ။ ဝၼ်းသဝ် 45 ၼိုင်ႈ သွင် သၢမ် သီႇ ႁႃႈ။ ၵူၼ်းဝၼ်းသဝ် 45 ပီၼႆႉ ၼႃႈႁိူၼ်းသုၵ်ႉသၵ်ႉ တူၵ်းၵၢၼ်တူၵ်းငၢၼ်း လႆႈၶၢႆႉတီႈယူႇၼႃႇ။ ၵူၼ်းဝၼ်းတၼင်းလႃႇ ဢသၢၵ်ႈ 53 ၵိုတ်းတူဝ်ႁႃႈ ၼိုင်ႈ သွင် သၢမ် သီႇ ႁႃႈ။ ၵူၼ်းဝၼ်းတၼင်းလႃႇ ဢသၢၵ်ႈ 53 ပီၼႆႉ ၵျူဝ်ႇၵေႃႈလီ လၢပ်ႈၵေႃႈလီၼႃႇ၊ ၵျူဝ်ႇလီ လၢပ်ႈလီၶႃႈ။ တၵ်ႉၵျႃႇတမီး ဢတႅတ်ႉ 20 ၼိတ်ႉ တူၺ်းဢဝ်မႃးၵႄႈလူး တူၺ်းဢဝ်မႃးၵႄႈ။ တူၺ်းထႅင်ႈၵမ်းၵေႃႈလႆႈ။ ဝၼ်းသုၵ်း ဢႃႇယု 22၊ 8 2 16၊ မီး 4 မီး 6၊ ၼိုင်ႈ သွင် သၢမ် သီႇ ႁႃႈ ႁူၵ်း။ ၵူၼ်းဝၼ်းသုၵ်း ဢသၢၵ်ႈ 22 ပီၼႆႉ ဢဝ်သွၵ်းတိၼ်ၼိုင်ႈၵူႈ ၵူၼ်ၼိုင်ႈၽိုၼ် သိူဝ်ႈၼိုင်ႈၽိုၼ် ၵႂႃႇပႅတ်ႈလွင်ႈၼမ်ႉ ယၢမ်းၵၢင်ၶိုၼ်း 10 မူင်းၼႃႇ။ ပေႃးဢမ်ႇႁဵတ်းၸိူင်ႉၼၼ်ၼႆ တေပဵၼ်တၢင်းမႆႈၼႆႉ မီး 10 မဵဝ်းဢႃႈ၊ တၢင်းမႆႈတေမီး 10 မဵဝ်းၼႃႇ။ ႁဵတ်းၸိူင်ႉၼၼ်ၼႆၵေႃႈ ပူၼ်ႉတၢင်းမႆႈဢႃႈၼႃႇ။ သၼေႇၼႆႉ တေမီး 30၊ 8 3 24 မီးႁူၵ်း၊ ၼိုင်ႈ သွင် သၢမ် သီႇ ႁႃႈ ႁူၵ်း။ ၵူၼ်းဝၼ်းသၼေႇ ဢသၢၵ်ႈ 30 ၼႃႇ၊ ၸူႇၵေႃႈလီ လၢပ်ႈၵေႃႈလီ ၵၢၼ်ငိုၼ်းလီ ၵၢၼ်ငၢၼ်းလီ ၼႃႈႁိူၼ်းလီၶႃႈ လီၵူႈမဵဝ်းၶႃႈ။ ၵူၼ်းဝၼ်းသုၵ်း ဢသၢၵ်ႈ 25 ပီၼႆႉ ၸူႇၵေႃႈလီ လၢပ်ႈၵေႃႈလီ ၼႃႈႁိူၼ်းၵေႃႈလီ တၢင်းႁၵ်ႉၵေႃႈလီ ၵၢၼ်ငၢၼ်းလီ ၵၢၼ်ငိုၼ်းလီၶႃႈ။ ၵူၼ်းဝၼ်းပုတ်ႉ 19 ၵူၼ်းဝၼ်းပုတ်ႉ 19 ပီၼႆႉ ၸူႇၵေႃႈလီ လၢပ်ႈၵေႃႈလီ ၵၢၼ်ငိုၼ်းလီ ၵၢၼ်ငၢၼ်းလီၶႃႈ ၶွပ်ႈၶူဝ်းလီၶႃႈ ၼႃႈႁိူၼ်းလီ။ ၵူၼ်းဝၼ်းၽတ်း 44 ၼိုင်ႈ သွင် သၢမ် သီႇ ၵူၼ်းဝၼ်းၽတ်းပီၼႆႉ ၼႃႈႁိူၼ်းသုၵ်ႉသၵ်ႉ တူၵ်းၵၢၼ်တူၵ်းငၢၼ်း ၽိတ်းၵၼ်တင်းၵူၼ်းလူင် ၽိတ်းၵၼ်တင်းၵူၼ်းလမ်လမ် လႆႈၶၢႆႉတီႈယူႇ ၼႃႈႁိူၼ်းသုၵ်ႉ။ ဝၼ်းသုၵ်း ဢသၢၵ်ႈ 17 ပီၼႆႉ ၸူႇၵေႃႈလီ လၢပ်ႈၵေႃႈလီ ၵၢၼ်ငိုၼ်းလီ ၵၢၼ်ငၢၼ်းလီ တၢင်းႁၵ်ႉလီၼႃႇ ၼႃႈႁိူၼ်းလီ။ ဝၼ်းပုတ်ႉ 32 တႆႈတဵၼ်းၸူႇ မႄးၸူႇ လူႇသွမ်းတေႃႇသၢၵ်ႈၸေႈ။ ဝၼ်းပုတ်ႉ ဢသၢၵ်ႈ 24 တၢင်ႇသွမ်းတေႃႇသၢၵ်ႈၸေႈ တႆႈတဵၼ်းၸူႇ တႆႈတဵၼ်းလၢပ်ႈ။ ဝၼ်းဢႃးတိတ်ႉ ဢသၢၵ်ႈ 25 ပီၼႆႉ တႆႈတဵၼ်းဢသၢၵ်ႈၸေႈၼႃႇ တဵၼ်းၽႅင်းတႅင်ႇ ယဝ်ႉၵေႃႈ တႆႈတဵၼ်းၸူႇႁေ ၸူႇဢမ်ႇလီ။ သွၵ်ႉၵျႃႇ ဢသၢၵ်ႈ 30 8 3 24 ၵိုတ်းႁူၵ်း ၼိုင်ႈ သွင် သၢမ် သီႇ ႁႃႈ ႁူၵ်း။ ၵူၼ်းဝၼ်းသွၵ်ႉၵျႃႇ ဢသၢၵ်ႈ 30 ပီၼႆႉ ဢဝ်သွၵ်းတိၼ်ၵူႈ ၵူၼ်ႈၽိုၼ် သိူဝ်ႈၽိုၼ် ၵႂႃႇပႅတ်ႈလွင်ႈၼမ်ႉ ယၢမ်းၵၢင်ၶိုၼ်း 10 မူင်း ၼႂ်းဝၼ်းသဝ် တေပူၼ်ႉတၢင်းမႆႈ။ တွၵ်ႉၵျႃႇတမီး ဢတႅတ်ႉ 26 8 3 24 ၵိုတ်းသွင်။ ၵူၼ်းဝၼ်းသွၵ်ႉၵျႃႇ ဢသၢၵ်ႈ 26 ၼၼ်ႉၼႃႇ ၼႃႈႁိူၼ်းသုၵ်ႉသၵ်ႉ တူၵ်းၵၢၼ်တူၵ်းငၢၼ်း လႆႈၶၢႆႉတီႈယူႇၼႃႇ မီးၸူႇႁေ တွၵ်ႉၵျႃႇတမီး ဢတႅတ်ႉ 26။ ဝၼ်းၼႆႉ ဝၼ်းၽတ်း ဢသၢၵ်ႈ 38 သိတ်ႉလီလီ 31 ၵိုတ်းတူဝ်ႁူၵ်း ၼိုင်ႈ သွင် သၢမ် သီႇ ႁႃႈ ႁူၵ်း။ ၵူၼ်းဝၼ်းၽတ်း ဢသၢၵ်ႈ 38 ပီၼႆႉ ၽိတ်းၵၼ်တင်းပီဢႃႉ ၽိတ်းၵၼ် မေႃးၵၼ် လႃႇၵၼ် ထႃႉၵၼ်တင်းပီၼႃႇ။ ၵူၼ်းဝၼ်းတိတ်ႉ ဢသၢၵ်ႈ 54 သိတ်ႉငႃးလီ 40 သိတ်ႉၶျဝ်းလီ 41 49 50 ၵိုတ်းတူဝ်ႁူၵ်း ၵိုတ်းတူဝ်ႁူၵ်းၵေႃႈ ၼိုင်ႈ သွင် သၢမ် သီႇ ႁႃႈ ႁူၵ်း။ ၵူၼ်းဝၼ်းတိတ်ႉ ဢသၢၵ်ႈ 54 ပီၼႆႉ ၸူႇလီတင်းပီ ၸူႇလီ လၢပ်ႈလီ ၵၢၼ်ငိုၼ်းလီ ၵၢၼ်ငၢၼ်းလီ ၼႃႈႁိူၼ်းလီၶႃႈ ယူႇလီၵိၼ်ဝၢၼ်တင်းပီ။ ၵူၼ်းဝၼ်းသုၵ်း ဢသၢၵ်ႈ 19 8 2 16 ၵိုတ်းသၢမ် ၼိုင်ႈ သွင် သၢမ်။ ၵူၼ်းဝၼ်းသုၵ်း ဢသၢၵ်ႈ 19 ပီၼႆႉ ၸူႇၵေႃႈလီ လၢပ်ႈၵေႃႈလီ တၢင်းႁၵ်ႉၵေႃႈလီ ၵၢၼ်ငိုၼ်းလီ ၵၢၼ်ငၢၼ်းလီ ၼႃႈႁိူၼ်းလီ တၢင်းႁၵ်ႉလီၼႃႇ။ ပေႃးပဵၼ်ၵူၼ်းၸၢႆးၵေႃႈလႆႈမေး ပေႃးပဵၼ်မႄႈယိင်းၵေႃႈလႆႈၽူဝ် ပီၼႆႉ။ ၶႅမ်ႉၵႄႈၼမ်ႉၶိင်။ ၵူၼ်းဝၼ်းတိတ်ႉ ဢသၢၵ်ႈ 23 8 2 16 မီးၸဵတ်းၼႃႇ။ ၼိုင်ႈ သွင် သၢမ် သီႇ ႁႃႈ ႁူၵ်း ၸဵတ်း။ ပီၼႆႉ ႁဵတ်းၶဝ်ႈယႃႇၵူႈလူႇႁေ ပွႆႇပႃယဵၼ်ႁေ တဵၵ်းၶမ်းၽြႃးႁေၼႃႇ။ ပီၼႆႉ မီးယေႃးၵႃႇတီႈတွင်ႉၼႃႇ။ ပိူဝ်ႇထူဝ်းၸွင်ႇတိုၵ်ႉမီးယူႇၶႃႈ။ မီးဢေႃႈ ပိူဝ်ႇထူဝ်းမီးဢေႃႈ မႃးဢဝ်လႄႈ။ ပေႃးၶႂ်ႈလႆႈပိူဝ်ႇထူဝ်းလီလီ မႃးသိုဝ်ႉတီႈပေႃႈသြႃႇၼႆႉ ၶၢႆပိူဝ်ႇထူဝ်းဢၼ်လီငၢၼ်းၼႃႇ ပိူဝ်ႇထူဝ်းလီ ပိူၼ်ႈႁွင်ႉဝႃႈ ပိူဝ်ႇမွင်းၶူၼ်း ၶၢႆပိူဝ်ႇမွင်းၶူၼ်း ၶၢႆၵႃႇပဝ်ႇမွင်းၶူၼ်း။ ၶၢႆဝတ်ႉထုမွင်းၶူၼ်းၼႃႇ။ ဝတ်ႉထုမွင်းၶူၼ်းၵေႃႈ မီးၸဝ်ႈသီႇဝလီႇ ၶီႇပႄႉ ၸဝ်ႈသီႇဝလီႇ ၸဝ်ႈဢုပၵုတ်ႈ ၸဝ်ႈသင်ႇၵေႇတေးၼႃႇ။ ဝတ်ႉထုမွင်းၶူၼ်း မီးလၢၵ်ႈၽွႆး မီးဢၢင်း။ ၵမ်းၼႆႉႁႅမ် ၵပဝ်ႇမွင်းၶူၼ်းၵေႃႈ ၵပဝ်ႇပိူၼ်ႈသႂ်ႇငိုၼ်းၼႆႉၼႃႇ ဢၢင်း ပေႃးသိုဝ်ႉၵပဝ်ႇတီႈပေႃႈၸႃႇၵေႃႈ တေလႆႈဢၢင်း ဢၢင်းႁွင်ႉငိုၼ်း ဢၢင်းသထေးႁႃႈပႃး ၸိူဝ်းၼႆႉ သႂ်ႇပၼ်ၸွမ်းၼႃႇ။ ယဝ်ႉၵေႃႈ ပိူဝ်ႇထူဝ်းလီလီၼႃႇ ပိူဝ်ႇထူဝ်းလီ ပိူဝ်ႇထူဝ်းရသပ်း ပေႃးၶႂ်ႈလႆႈၼႆ ထၢမ်မႃးတၢင်းလၢႆးၼႃႇ ဝႃႈ တၵ်ႉမႃးၼႂ်းလၢႆးဝႃႈ ပိူဝ်ႇထူဝ်းၵႃႈႁိုဝ်ၶႃႈၼႆၼႃႇ။ ၵူၼ်းဝၼ်းၽတ်း ဢသၢၵ်ႈ 35 သိတ်ႉလႄႈ လီတူင်ႇသႅၼ်ႇၼိတ်ႉ ၵိုတ်းသၢမ် ၼိုင်ႈ သွင် သၢမ်။ ၵူၼ်းဝၼ်းၽတ်း ဢသၢၵ်ႈ 20 ဢမ်ႇၸႂ်ႈ ၵူၼ်းဝၼ်းၽတ်း ဢသၢၵ်ႈ 35 ပီၼႆႉ ၵျူဝ်ႇၵေႃႈလီ လၢပ်ႈၵေႃႈလီ ၵၢၼ်ငိုၼ်းလီ ၵၢၼ်ငၢၼ်းလီ ၼႃႈႁိူၼ်းလီ ယူႇလီၵိၼ်ဝၢၼ်တင်းပီၶႃႈ။ တၼိၼ်းလႃႇတမီး ငႃးသႄႉတူင်း သိတ်ႉငၢႆး 40 သိတ်ႉၶဵဝ် 40 သိတ်ႉ 49 ငႃးသႄႉ ၵိုတ်းတူဝ်ႁႃႈ ၵိုတ်းတူဝ်ႁႃႈ ၼိုင်ႈ သွင် သၢမ် သီႇ ႁႃႈ။ ၵူၼ်းဝၼ်းတၼင်းလႃႇ ဢသၢၵ်ႈ 53 ပီၼႆႉ ယူႇလီၵိၼ်ဝၢၼ်တင်းပီ ၵျူဝ်ႇလီ လၢပ်ႈလီ ၵၢၼ်ငိုၼ်းလီ ၵၢၼ်ငၢၼ်းလီ ၼႃႈႁိူၼ်းလီ လီတင်းပီၶႃႈ လီၵူႈမဵဝ်းၼႃႇ။ ၵူၼ်းဝၼ်းတိတ်ႉ ဢသၢၵ်ႈ 30 8 3 24 မီးႁူၵ်း ၼိုင်ႈ သွင် သၢမ် သီႇ ႁႃႈ ႁူၵ်း။ ၵူၼ်းဝၼ်းတိတ်ႉ ဢသၢၵ်ႈ 30 ပီၼႆႉ ၵျူဝ်ႇၵေႃႈလီ လၢပ်ႈၵေႃႈလီ ၵၢၼ်ငိုၼ်းလီ ၵၢၼ်ငၢၼ်းလီ ၼႃႈႁိူၼ်းလီ ယူႇလီၵိၼ်ဝၢၼ်တင်းပီၶႃႈ။ လုၵ်ႈဝၼ်းသုၵ်း 43 သိတ်ႉငၢႆးလီ 40 ၵိုတ်းသၢမ် ၼိုင်ႈ သွင် သၢမ်။ ၵူၼ်းဝၼ်းသုၵ်း ဢသၢၵ်ႈ 43 ပီၼႆႉ ၵျူဝ်ႇၵေႃႈလီ လၢပ်ႈၵေႃႈလီ ၵၢၼ်ငိုၼ်းလီ ၵၢၼ်ငၢၼ်းလီ ၼႃႈႁိူၼ်းလီ ၼႃႇ ယူႇလီတင်းပီၶႃႈ။ ၵူၼ်းဝၼ်းၸၼ် ဢသၢၵ်ႈ 30 ပမၢၼ်ၼႃႇ ႁၢႆ ႁၢႆၼႃႇ ႁၢႆဢႃႉ။ ၵူၼ်းဝၼ်းၽတ်း ဢသၢၵ်ႈ 54 သိတ်ႉငၢႆးလီ 40 သိတ်ႉၶဵဝ် 40 သိတ်ႉ 40 သိတ်ႉ 49 ငႃးသႄႉ ၵိုတ်းတူဝ်ႁူၵ်း ၼိုင်ႈ သွင် သၢမ် သီႇ ႁႃႈ ႁူၵ်း။ ၵူၼ်းဝၼ်းၽတ်း ဢသၢၵ်ႈ 54 ၵွင်လႂ်လႃႇ ႁၼ်လႃႇ။ ၵူၼ်းဝၼ်းၽတ်း ႁၼ်လႃႇ မႆႈႁဵၼ်လႄႈ မႆႈႁဵၼ်လႄႈ။ မင်္ဂလာပါ ၸၢႆးတၼ်းဢွင်ႇ မင်္ဂလာပါ မင်္ဂလာပါ။ တူၺ်းမႂ်ႇ ႁၢမ်ႈႁၼ်ဢဝ်ၶႃႈ ဢမ်ႇတၼ်းႁၼ်ဢဝ် မၼ်းလႅၼ်ႈၵႂႃႇဢဝ်။ ၵူၼ်းဝၼ်းသုၵ်း ဢသၢၵ်ႈ 36 ၼေႃႈ ၵိုတ်းသီႇ ၼိုင်ႈ သွင် သၢမ် သီႇ။ ၵူၼ်းဝၼ်းသုၵ်း ဢသၢၵ်ႈ 36 ပီၼႆႉၼႆႉ ၽိတ်းၵၼ်တင်းပီ ၽိတ်းၵၼ် လႃႇၵၼ် ထႃႉၵၼ် ပွင်ႉၵၼ် ၼႄးၵၼ် ၸႂ်လမ်တေႃႇၵၼ် ႁႂ်ႈၼႆၼေႃႈ။ တႆႈတဵၼ်းၸူဝ်ႈႁႂ်ႈလႄႈ။ ၵူၼ်းဝၼ်းသဝ် ဢသၢၵ်ႈ 50 ၵူၼ်းဝၼ်းသဝ် ဢသၢၵ်ႈ 50 ပီၼႆႉ ၵျူဝ်ႇၵေႃႈလီ လၢပ်ႈၵေႃႈလီ ၼႃႈႁိူၼ်းၵေႃႈလီ ယူႇလီၵိၼ်ဝၢၼ်တင်းပီၶႃႈ။ ဢႅင်ႇၵႃႇတမီး ငႃးသႅၼ်ၼိတ်ႉ ၵိုတ်းသီႇ ၼိုင်ႈ သွင် သၢမ် သီႇ။ ဢႅင်ႇၵႃႇတမီး ဢတႅတ်ႈ ငႃးသႅၼ်ၼိတ်ႉ လီဢႃႈ။ ပီၼႆႉ ၵျူဝ်ႇလီတင်းပီၶႃႈ၊ ၵျူဝ်ႇလီ လၢပ်ႈလီၶႃႈ၊ ၼႃႈႁိူၼ်းၵေႃႈလီၶႃႈၼႃႈ။ 094 094 456 39519 6395 ၼႆႉ ဢၼ်ၼႆႉလီဢႃႈ။ ၸၢႆးတၼ်းဢွင်ႇ ၸၢႆးတၼ်းဢွင်ႇ ၸႂ်ႉ 789 ပဵၼ်သထေး၊ ၸႂ်ႉ 789 ၼၼ်ႉ ပဵၼ်သထေး။ ပိူဝ်ႇဢၼ်သူထၢမ်မႃးတေႃႈလဵဝ်ၼႆႉ မၼ်းထိူင်း မၼ်းထိူင်း မၼ်းၶိုၼ်ႈထိူင်းထိူင်း မိူၼ်ၸိူင်ႉတဝ်ႇၼၼ်ႉၼႃႇ။ ပေႃးၶႂ်ႈမီးဝႆးဝႆး ပေႃးၶႂ်ႈပဵၼ်သထေးၼႆ လူဝ်ႇၸႂ်ႉ 789၊ 789 ၼၼ်ႉ ၶႅမ်ႉၼႃႇဝႃႈ။ ဢၼ်ၼႆႉလီယူႇ တီႈထၢမ်မႃးၼႆႉလီယူႇ တႄႇဝႃႈ ပိူဝ်ႇၸိူင်ႉၼႆၼႆႉ ပဵၼ်ပိူဝ်ႇၵူၼ်းၵျေႃႇၵျေႃႇၼႃႇ ၵူၼ်းၵျေႃႇၵျေႃႇ ပိူၼ်ႈပေႉဝႃႉပေႉၸုင်ႇဢႃႉ မီးႁိူၼ်းမီးၵႃး မီးသူၼ်မီးၼႃး မီးၵၢၼ်ၵႃႉၶၢႆလီဢႃႉ ပိူၼ်ႈၸႂ်ႉၸိူင်ႉၼႆၼႆႉ ပိူၼ်ႈႁွင်ႉဝႃႈၵူၼ်းၵျေႃႇ။ ၵႂၢမ်းထႆးဝႃႈ သပၢႆးသပၢႆးၼၼ်ႉၼႃႇ သပၢႆးသပၢႆးၼႃႇ ၵႂၢမ်းထႆးဝႃႈ ၵူၼ်းသပၢႆးသပၢႆးၼႆႉ ၸႂ်ႉၸိူင်ႉၼႆ။ ပေႃးၶႂ်ႈမီးငိုၼ်းၼႆ လူဝ်ႇၸႂ်ႉ 789 ၼၼ်ႉၼႃႇ။ ပေႃးၶႂ်ႈပဵၼ်သထေး ဢဝ်ၸႂ်ႉ 789 ၼၼ်ႉၼႃႇ လႆႈယဝ်ႉ။ 789 ၼႆႉ ပဵၼ်သထေး။ 06193771977 ထၢမ်မႂ်ႇၶႃႈ။ 0654695966 ၸႂ်ႈလႄႈၶႃႈ။ ဢေႃႈၶႃႈ ၵျေးၸူးတိၼ်ပႃႇတႄႉ။ 0942596878 ဢၼ်ၼႆႉလီဢႃႈ။ မႂ်ႇသုင်ၵၢင်ဝၼ်းၶႃႈ ပေႃႈသြႃႇ ၵူၼ်းဝၼ်းတိတ်ႉ ဢႃႇသၢၵ်ႈ 28၊ 83 24 မီးသီႇ ၼိုင်ႈ သွင် သၢမ် သီႇ လီယူႇၶႃႈ။ ပီၼႆႉ ၸူဝ်ႈၵေႃႈလီ လၢပ်ႈၵေႃႈလီၶႃႈၼႃႈ။ ၵူၼ်းဝၼ်းတၼင်းလႃႇ ဢႃႇသၢၵ်ႈ 25 ပီၼႆႉ၊ ၵူၼ်းဝၼ်းတၼင်းလႃႇ ဢႃႇသၢၵ်ႈ 25 ပီၼႆႉ ၸူဝ်ႈၵေႃႈလီ လၢပ်ႈၵေႃႈလီၶႃႈ။ ၵၢၼ်ငိုၼ်းလီ ၵၢၼ်ငၢၼ်းလီ ၼႃႈႁိူၼ်းလီၶႃႈ။ ၵူၼ်းဝၼ်းပုတ်ႉ ဢႃႇသၢၵ်ႈ 50၊ ၵိုတ်းသွင်ၼေႃႈ။ ၵူၼ်းဝၼ်းပုတ်ႉ ဢႃႇသၢၵ်ႈ 50 ပီၼႆႉ ဢဝ်သွၵ်းတိၼ်ၵုင်ႈ ၵူၼ်ၽိုၼ် သိူဝ်ႈၽိုၼ် ၵႂႃႇပႅတ်ႈလွင်ႈၼမ်ႉႁႂ်ႈၼႃႈ။ ပႅတ်ႈဝၼ်းသဝ် ယၢမ်းၵၢင်ၶိုၼ်း 10 မူင်း လၢတ်ႈဝႃႈ ၵႂႃႇပဵၼ်တၢင်းမႆႈၵူႈမဵဝ်း ၵႂႃႇပဵၼ်ၶေႃႉတင်းသဵင်ႈ မဵဝ်းဢမ်ႇလီတင်းသဵင်ႈ ယေႃးၵႃႇတင်းသဵင်ႈ ၽိုင်ႈၽိုင်ႈ ႁႂ်ႈလွင်ႈၵႂႃႇၸွမ်းၼမ်ႉၸွမ်းၼႆးသဵင်ႈသဵင်ႈ မဵဝ်းဢမ်ႇလီတင်းသဵင်ႈ ႁႂ်ႈလွင်ႈၵႂႃႇၸွမ်းၶူဝ်းယွၵ်း တူၵ်းၵႂႃႇၸွမ်းၼမ်ႉၸွမ်းၼႆး လွင်ႈၵႂႃႇၸွမ်းၼမ်ႉၸွမ်းၼႆးသဵင်ႈသဵင်ႈသေၵမ်း ဝႃႈၼႆၼႃႈ။ ပီၼႆႉ တေမီးတၢင်းမႆႈၼမ်ၸႃႉ ၵႂႃႇပႅတ်ႈၶူဝ်းယွၵ်းၶႃႈ။ 0943863569 ဢၼ်ၼႆႉလီဢႃႈ။ ၵူၼ်းဝၼ်းၽတ်း ဢႃႇသၢၵ်ႈ 40 ၼေႃႈ။ ၵူၼ်းဝၼ်းၽတ်း ဢႃႇသၢၵ်ႈ 40 ပီၼႆႉ တၢင်ႇသွမ်းတေႃႇသၢၵ်ႈၸေႇႁေၼႃႈ။ တၢင်ႇသွမ်းတေႃႇသၢၵ်ႈၸေႇႁေ ယဝ်ႉၵေႃႈ တႆႈတဵၼ်းၸူဝ်ႈ တႆႈတဵၼ်းလၢပ်ႈႁေလႃႈ။ လၢပ်ႈၵေႃႈမီးၼႃႈ ပီၼႆႉၼႃႈ လၢပ်ႈဢမ်ႇႁႅင်း။ ผู้ชาย วันพฤหัสบดี อายุ 50 ပီၼႆႉ တေပဵၼ်ယေႃးၵႃႇတီႈတွင်ႉၼႃႈ။ ၵူၼ်းဝၼ်းၽတ်း ဢႃႇယု 50 တေပဵၼ်ယေႃးၵႃႇတၢင်းပဵၼ်လႄႈ လူဝ်ႇလႆႈပွႆႇပႃယဵၼ်ႇ ဢသၢၵ်ႈၸေႇ တဵၵ်းၶမ်းၽြႃး ဢသၢၵ်ႈၸေႇ ႁဵတ်းၶဝ်ႈယဝ်ႉၵူႈလူႇ ႁဵတ်းၼႆၼႃႈ တေလႆႈပူၼ်ႉတၢင်းမႆႈၼေႃႈ။ ၵူၼ်းဝၼ်းသဝ် ဢသၢၵ်ႈ 39 သိတ်ႉလီလီ တွင်ႈသႅၼ်ၼိတ်ႉ ၵိုတ်းတူဝ်ၸဵတ်းၼႃႈ ၵိုတ်းတူဝ်ၸဵတ်း ၼိုင်ႈ သွင် သၢမ် သီႇ ႁႃႈ ႁူၵ်း ၸဵတ်း။ ၵူၼ်းဝၼ်းသဝ် ဢသၢၵ်ႈ 39 ၼႆႉၼႃႈ ၽိတ်းၵၼ်တင်းပီဢႃႈ ပီၼႆႉ ၽိတ်းၵၼ် လႃႇၵၼ် ထႃႉၵၼ် ပွင်ႉၵၼ် သႄႉၵၼ် ၼႄးၵၼ် မဵဝ်းဢႃႈ မဵဝ်းဢႃႈ တွမ်သူပ်းတွမ်ၵႂၢမ်းၼႆဝႃႈ ပိူၼ်ႈဝႃႈ တွမ်သူပ်းတွမ်ပၢၵ်ႇ။ သူပ်းၼမ် ၵႂၢမ်းၼမ် သတိသူပ်းၵႂၢမ်း မိူဝ်ႈၼႃႇ သတိသူပ်းၵႂၢမ်း ယဝ်ႉၵေႃႈ ၵႂႃႇတႆႈတိၼ်ၸူဝ်ႈ တႆႈတိၼ်ၸူဝ်ႈ တႆႈတိၼ်ႁႄႉၽေးၼႃႇ။ 0824575963 ဢၼ်ၼႆႉလီယဝ်ႉၶႃႈ။ ၵူၼ်းဝၼ်းတိတ်ႉ ဢႃႇယု 46 ၼိုင်ႈ သွင် သၢမ် သီႇ ႁႃႈ ႁူၵ်း လီၶႃႈ။ ပီၼႆႉ ၸူဝ်ႈလီ လၢပ်ႈလီၶႃႈၼႃႇ။ ၸူဝ်ႈၵေႃႈလီ လၢပ်ႈၵေႃႈလီၶႃႈ။ သႃႇထုၶႃႈ သႃႇထု သႃႇထုၶႃႈ သႃႇထုၶႃႈ။ လူဝ်ႇတႅမ်ႈၵူႈၵေႃႉ သႃႇထု သႃႇထုၼႆႉ။ သူမႃးထၢမ်လၢႆလၢႆ ပေႃးဢမ်ႇတၢင်ႇၵုင်ႇသႅင်ၼႆ ထုၵ်ႇၼီႈပေႃႈသြႃႇ 500 ၸၢတ်ႈၼႃႇ။ လူဝ်ႇလႆႈတၢင်ႇၵုင်ႇသႅင်ၵူႈၵေႃႉ။ ဢဝ်ႁၢင်ႈတၢင်ႇဢႃႈၼႆ တႅမ်ႈဝႃႈ သႃႇထု သႃႇထု သႃႇထု။ ၸူမ်းယဝ်ႉၶႃႈ ပေႃႈသြႃႇ ယိၼ်းၸူမ်းၶႃႈ ၶွပ်ႈၸႂ်ၶႃႈ ပိူၼ်ႈဝႃႈၼႆၵႃႈ။ ၵူၼ်းႁဝ်းၼႆႉ လူဝ်ႇမီးၵျေးၸူးၵႂႃႇ ၵျေးၸူးမႃး လူဝ်ႇလႆႈမီးတၢင်းၸႂ်မဵတ်ႉတႃႇတြႃး မဵတ်ႉတႃႇ ၵရုၼႃႇ မုတိတႃႇ ဢုပဵၵ်ႉၶႃႇ။ မဵတ်ႉတႃႇ ႁႂ်ႈမေႃႁၵ်ႉၵၼ်၊ ၵရုၼႃႇ မေႃဢီးလူၵၼ်၊ မုတိတႃႇ မေႃႁူမ်ၸူမ်းၵၼ်၊ ဢုပဵၵ်ႉၶႃႇ ယႃႇပေၸင်းၵၼ် ယႃႇပေၸင်းၵၼ်။ ဢုပဵၵ်ႉၶႃႇၼႆႉၼႃႇ ယႃႇပေၸင်းၵၼ်။ ပိူၼ်ႈဝႃႈႁိုင်ႁဝ်းၵေႃႈ ႁဝ်းယႃႇပေၸင်းပိူၼ်ႈ၊ ပိူၼ်ႈလႃႇႁဝ်းၵေႃႈ ယႃႇပေၸင်းၼႃႇ။ ပိူၼ်ႈသႄႉပိူၼ်ႈၼႄၵေႃႈ ယႃႇပေၸင်း၊ ပိူၼ်ႈဝႃႈၵေႃႈ ယႃႇပေၸင်းၼႃႇ။ ယုမ်ႇတႄႉတႄႉ။ မိူင်းထႆးၼႆႉ ပဵၼ်မိူင်းဢၼ်လီႁၵ်ႉၼႃႇ၊ ပိူၼ်ႈဝႃႈ သယၢမ်းမိူင်းယိမ်ႉၼႆႉ။ မိူင်းထႆးၼႆႉ ပဵၼ်ၵူၼ်းဢၼ်လီႁၵ်ႉ။ ယုမ်ႇၵေႃႈ ယုမ်ႇတႄႉတႄႉ ဢွင်ႇမိူင်းထႆးၼႆႉ ယုမ်ႇတႄႉတႄႉ ၵမ်းလဵဝ်ဢႃႈၼႃႇ။ မိူင်းထႆးၼႆႉ ပိူၼ်ႈဝႃႈ မိူင်းယိမ်ႉ သယၢမ်းမိူင်းယိမ်ႉ။ ပေႃးယုမ်ႇၼႆၼႆႉ ၵႃႈၶၼ်ယႂ်ႇၼႃႇ ယုမ်ႇၼႆႉ ၵႃႈၶၼ်ယႂ်ႇၼႃႇ ယုမ်ႇၼႆႉၼႃႇ။ ပေႃးယုမ်ႇၵေႃႈ ၸူမ်းၼႃႇ၊ ႁၼ်ၵၼ်ၵေႃႈ ယုမ်ႇၼႄၵၼ် ႁႂ်ႈၸူမ်းၼႃႇ။ ဢၼ်ၼႆႉ ဢမ်ႇၸၢင်ႈယုမ်ႇၼႆႉ ၵေႃႈဝႃႈ သႃႇထု သႃႇထု ၼၼ်ႉၼႃႇ ၼႃႇ။ ယိၼ်းၸူမ်းၶႃႈ ယိၼ်းၸူမ်းၶႃႈ ၶွပ်ႈၸႂ်ၶႃႈ ဝႃႈၸိူင်ႉၼၼ်ၼႃႇ။ သႃႇထုၶႃႈ သႃႇထုၶႃႈ ၶွပ်ႈၸႂ်ၶႃႈ ၼႃႇ။ ၶွပ်ႈၸႂ်ၶႃႈ ၶွပ်ႈၸႂ်ၶႃႈ။ 097018681 ႁႃမႂ်ႇၶႃႈ။ ၵူၼ်းဝၼ်းဢႃးတိတ်ႉ ဢသၢၵ်ႈ 25 တႆႈတဵၼ်းဢသၢၵ်ႈၸေႊႁႃႉၼႃႇ၊ တႆႈတဵၼ်းလူႇၽြႃးႁႃႉၼႃႇ။ ၸူမ်လီပဵၼ်ၼႆ တႆႈတဵၼ်းၸူမ်ႁႃႉ။ 0615789298 ဢၼ်ၼႆႉလီဢေႃႈ။ သႃႇထု သႃႇထု ယိၼ်းၸူမ်းၼမ်ၼမ်ၶႃႈ ပေႃႈသြႃႇ။ သႃႇထု သႃႇထု ၸူမ်းၸူမ်းမိူၼ်ၵၼ်ၶႃႈ။ သႃႇထုၶႃႈ သႃႇထုၶႃႈ ၶွပ်ႈၶုၼ်းမၢၵ်ႈမၢၵ်ႈၶႃႈ။ သႃႇထုၶႃႈ။ သဝၢတ်ႇတီႇၶႃႈ။ 0947589788 ဢၼ်ၼႆႉလီဢေႃႈ လီတႄႉတႄႉၶႃႈ။ ယိၼ်းၸူမ်းၼမ်ၼမ်ၶႃႈ။ သႃႇထု သႃႇထု ယိၼ်းၸူမ်းၼမ်ၼမ်ၶႃႈ။ ၶွပ်ႈၸႂ် ၶွပ်ႈၸႂ်။ ဢႃႇယု 51 ၵိူတ်ႇဝၼ်းဢင်းၵၢၼ်း 10 ငၢႆး လီသႄႇ 19 လီသႄႇ 10 48 49 50 51 ၵိုတ်းသၢမ် ၵူၼ်းဝၼ်းဢင်းၵၢၼ်း 53 ၼႆႉ ၸူမ်လီၼႃႇ။ ႁႂ်ႈဢဝ်သွၵ်းတိၼ်ၼိုင်ႈၵူႈ ၵူၼ်ၼိုင်ႈၽိုၼ် သိူဝ်ႈၼိုင်ႈၽိုၼ် ၵႂႃႇပႅတ်ႈလွင်ႈၼမ်ႉ ယၢမ်းၵၢင်ၶိုၼ်း 10 မူင်း တေလႆႈပူၼ်ႉတၢင်းမႆႈၼႃႇ။ မီးတၢင်းမႆႈၼမ် ပီၼႆႉ လွင်ႈလူႉလွင်ႈသုမ်း လွင်ႈၸဵပ်း လွင်ႈလိူတ်ႈဢွၵ်ႇ ၸိူဝ်းၼႆႉၵေႃႈမီးၼႃႇ။ ၵေႃႈႁႂ်ႈၸိူင်ႉၼၼ်ၼႃႇ ဢဝ်ၶူဝ်းယွၵ်းၵႂႃႇပႅတ်ႈႁႂ်ႈလႄႈ တေပူၼ်ႉတၢင်းမႆႈၼႃႇ။ 0899528468 ဢၼ်ၼႆႉလီဢေႃႈ လီတႄႉတႄႉၶႃႈ။ သႃႇထုၶႃႈ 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 သႃႇထု။ ၶွပ်ႈၶုၼ်းၼမ်ၼမ်ၶႃႈ။ ၶွပ်ႈၶုၼ်းယႂ်ႇယႂ်ႇၼမ်ၼမ်ၶႃႈၼေႃႈ။ သႃႇထုၶႃႈ သႃႇထု သႃႇထု သႃႇထု။ ယိၼ်းၸူမ်းၶႃႈ။ ဝၼ်းသဝ် ဢသၢၵ်ႈ 17 ၼႃႇ ၸူမ်လီၼႃႇ ပီၼႆႉၼႃႇ။ ၵူၼ်းဝၼ်းသဝ် ဢသၢၵ်ႈ 17 ပီၼႆႉ ဢဝ်သွၵ်းတိၼ်ၼိုင်ႈၵူႈ ၵူၼ်ၼိုင်ႈၽိုၼ် သိူဝ်ႈၼိုင်ႈၽိုၼ် ၵႂႃႇပႅတ်ႈလွင်ႈၼမ်ႉ ၵၢင်ၶိုၼ်း 10 မူင်း ယၢမ်းၵၢင်ၶိုၼ်း 10 မူင်း ၼႂ်းဝၼ်းသဝ်ၼႃႇ။ ပီၼႆႉလႆႈသတိ လူမ်ႉလူတ်ႉၼႃႇ လူတ်ႉလူမ်ႉ လူတ်ႉ ဢဝ်ၶီႇၵႂႃႇ ယဝ်ႉၵႂႃႇလူမ်ႉၼႃႇ လိူတ်ႈဢွၵ်ႇၼႃႇ။ ယဝ်ႉၵေႃႈ သတိၶူဝ်းလဵင်းႁၢႆၼႃႇ သတိၽိတ်းၵၼ်မေႃးၵၼ် ၸႂ်သုၵ်ႉသၵ်ႉ ၼွၼ်းဢမ်ႇလပ်းၼႃႇ မႅၼ်ႈၵၼ် ထုၵ်ႇၵၼ် ၸိူင်ႉၼႆ သတိ။ ပီၼႆႉ ၸုမ်ႇလီၼႃႇ ၵူၼ်းဝၼ်းသဝ် ဢသၢၵ်ႈ 17 ၼႆႉ ဝႆႉသတိတႄႉတႄႉ။ ၶီႇလူတ်ႉၶီႇၵႃး ယႃႇပေၶီႇဝႆးၼႃႇ ယႃႇပေႁေႃႈဝႆးၼႃႇ ၶီႇလွႆးလွႆး ၵႂႃႇလွႆးလွႆး မႃးလွႆးလွႆး ၵႂႃႇတၢင်းလႂ်ၵေႃႈ ႁႂ်ႈဝႆႉသတိတႄႉတႄႉ ပီၼႆႉၼႃႇ။ ၵူၼ်းဝၼ်းသဝ် ဢသၢၵ်ႈ 17 ၼႆႉ ပီၼႆႉ ဢၼ်တရၢႆးၼႃႇ ဢၼ်တရၢႆး မီးၽေးၼႃႇ ၵႂၢမ်းတႆးဝႃႈ မီးၽေးၼႃႇ။ 0986037564 ႁႃမႂ်ႇၶႃႈ။ မၼ်းမီး 37 ဢႃႈ၊ ပေႃးမီး 37 ၼႆ ပဵၼ်ၸႂ်ႈၶႃႈ။ သႃႇထုၶႃႈ သႃႇထုၶႃႈ။ เกิดวันอังคาร อายุ 31 83 24 မီးၸဵတ်း ၼိုင်ႈ သွင် သၢမ် သီႇ ႁႃႈ ႁူၵ်း ၸဵတ်း။ ဢူဝ်း ၵူၼ်းဝၼ်းဢင်းၶၢၼ်း ဢသၢၵ်ႈ 31 ပီၼႆႉ ၼႃႈႁိူၼ်းသုၵ်ႉသၵ်ႉ တၢင်းႁၵ်ႉသုၵ်ႉသၵ်ႉ ၼႃႈၵၢၼ်သုၵ်ႉသၵ်ႉ တီႈယူႇသုၵ်ႉသၵ်ႉ သုၵ်ႉသၵ်ႉ သုၵ်ႉသၵ်ႉၵူႈမဵဝ်းဢႃႈ ပီၼႆႉၼႃႇ။ တႆႈတဵၼ်းဢသၢၵ်ႈၸေႈ လူႇၽြႃးပဵၼ်ၸဝ်ႈႁေ တႆႈတဵၼ်းၵျူဝ်ႇႁေ တဵၼ်းႁႄႉၽေးႁေ။ 0986037564 ႁႃမႂ်ႇၶႃႈ ႁႃမႂ်ႇၶႃႈ။ ၵူၼ်းဝၼ်းသဝ် ဢသၢၵ်ႈ 28၊ 83 24 မီးသီႇ ၼိုင်ႈ သွင် သၢမ် သီႇ ပီၼႆႉ ၸႂ်ႉလႆႈၶႃႈ ယူႇလႆႈ လီတၼ်းတၼ်းၶႃႈ ၶႅမ်ႉၶႃႈ ၵေႃႈပေႃးယူႇလႆႈၼၼ်ႉၼႃႇၼေႃႈ။ ၵူၼ်းဝၼ်းၸၼ် ဢသၢၵ်ႈ 49 ၶႃႈ။ ၵူၼ်းဝၼ်းၸၼ် ဢသၢၵ်ႈ 49 ပီၼႆႉ ၵျူဝ်ႇၵေႃႈလီ လၢပ်ႈၵေႃႈလီ ၵၢၼ်ငၢၼ်းလီ ၵၢၼ်ငိုၼ်းလီ ၼႃႈႁိူၼ်းလီ တၢင်းႁၵ်ႉလီ လၢပ်ႈလီၶႃႈ လီတင်းပီၶႃႈၼႃႇ လီၵူႈမဵဝ်းၶႃႈ။ သႃႇထုၶႃႈ သႃႇထုၶႃႈ။ ထၢမ်မႃးတၢင်းပိူဝ်းထူဝ်းရသပ်းၼႃႇ တေသိုဝ်ႉပိူဝ်းထူဝ်းၵေႃႈ ထၢမ်မႃးထူဝ်းရသပ်းၼႃႇ တေတႆႈတဵၼ်းၵေႃႈ ထၢမ်မႃးတၢင်းထူဝ်းရသပ်းၼႃႇ။ 062 ၵႂၢင်ႈလႄႈ ႁၢႆဢႃႈ ဢမ်ႇတၼ်းႁၼ်ဢႃႈ။ 0619371977 ႁႃမႂ်ႇၶႃႈ။ ၵူၼ်းဝၼ်းသုၵ်း ဢႃႇယု 24၊ 83 24 ပီၼႆႉ တၢင်းပဵၼ်မီးတီႈတွင်ႉဢႃႈ ႁဵတ်းၶဝ်ႈယႃႇၵူႉလူႇႁေ သိုဝ်ႉပႃယဵၼ်ႇပွႆႇႁေ တဵၵ်းၶမ်းၽြႃးႁေၼႃႇ တေလႆႈပူၼ်ႉတၢင်းမႆႈ ပူၼ်ႉယေႃးၵႃႇ။ 0925937927 ႁႃမႂ်ႇၶႃႈ။ 0944690241 ႁႃမႂ်ႇၶႃႈ။ 0634143971 ၸႂ်ႈလႄႈၶႃႈ။ 0623952180 ႁႃမႂ်ႇၶႃႈ။ ၵူၼ်းဝၼ်းတၼင်းလႃႇ ၵူၼ်းဝၼ်းတၼင်းလႃႇ ဢသၢၵ်ႈ 30၊ 83 24 မီးႁူၵ်း ၼိုင်ႈ သွင် သၢမ် သီႇ ႁႃႈ ႁူၵ်း။ ၵူၼ်းဝၼ်းတၼင်းလႃႇၼႆႉ ပွၵ်ႈထီႇၼႆႉ တိူဝ်ႉထီႇၼႆႉ။ တေတိူဝ်ႉထီႇ တေပွၵ်ႈထီႇၶႃႈၼႃႈ။ ထူတ်းထီႇယဝ်ႉၶႃႈ။ တိူဝ်ႉမိူဝ်ႈၼႆႉဢႃႈ ပေႃးဢမ်ႇတိူဝ်ႉမိူဝ်ႈၼႆႉၵေႃႈ ပႃႈတေမႃးၵႃႈၼႃႈ။ မီးၵျူဝ်ႇ မီးၵိင်း တိူဝ်ႉထီႇပွၵ်ႈထီႇၶႃႈ။ 092 ႁၼ်ၼႃႈ ၶႂၢင်လႄႈ 0839095759 ၸႂ်ႈလႄႈၶႃႈ။ 0979867644 ႁႃမႂ်ႇၶႃႈ။ ပေႃႈသြႃႇယူႇတၢင်းလႂ်ၶႃႈ ယူႇၵဵင်းမႆႇၶႃႈ။ 0878784288 ၸႂ်ႈလႄႈၶႃႈ။ ၵူၼ်းဝၼ်းသဝ် ဢသၢၵ်ႈ 23၊ 8 2 16 မီး 7 ၼေႃႈ။ ၼိုင်ႈ သွင် သၢမ် သီႇ ႁႃႈ ႁူၵ်း ၸဵတ်း။ 5 ပီၼႆႉ ၽိတ်းၵၼ်တင်းပီ ၽိတ်းၵၼ် လႃႇၵၼ် ပွင်ႉၵၼ် ထႃႉၵၼ် ၼႄးၵၼ် သႄႉၵၼ် ဢၼ်ပိူၼ်ႈဝႃႈ တွမ်သူပ်းတွမ်ပၢၵ်ႇၼၼ်ႉၼႃႇ။ ပီၼႆႉ လႆႈသတိသူပ်းၵႂၢမ်းတင်းပီဢႃႈၼႃႇ။ 0969646264 ဢၼ်ၼႆႉလီဢႃႈ။ 097108681 ႁႃမႂ်ႇၶႃႈ ႁႃမႂ်ႇၶႃႈ ႁႃမႂ်ႇၶႃႈ။ ၵူၼ်းဝၼ်းဢင်ႇၵႃႇ ဢသၢၵ်ႈ 33 ၼႃႇ ပီၼႆႉ ၽိတ်းၵၼ်တင်းပီၼႃႇ ၽိတ်းၵၼ် လႃႇၵၼ် ပွင်ႉၵၼ် ထႃႉၵၼ် ၼႄးၵၼ် ၼႃႇ တွမ်သူပ်းတွမ်ၵႂၢမ်းၼႃႇ ပိူၼ်ႈႁွင်ႉ လႆႈသတိ သတိသူပ်းၵႂၢမ်း ၵႃႈတႆးတဵၼ်းၸူႇ တဵၼ်းႁႄႉၽေးၼႃႇ။ 0987392632 ႁႃမႂ်ႇၶႃႈ။ သင်ႇၵၢၼ်းပႅတ်ႇၸုမ်ႇ သပိတ်ႈပႅတ်ႇလုၵ်ႈ မၢၵ်ႇၼပ်ႉပႅတ်ႇဢၼ် လူႇယဝ်ႉၶႃႈ။ ဢိူဝ်ႈ လီယဝ်ႉ သႃႇထု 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 သႃႇထုၶႃႈ။ ယိၼ်းၸူမ်းတႄႉတႄႉၶႃႈ လူႇ လႆႈလူႇလႆႈတၢၼ်းၵေႃႈ လီယဝ်ႉၼႃႇ။ လီၵူႈမဵဝ်းဢႃႈ ပေႃးလႆႈလူႇၵေႃႈ ၵူႈသူယႂ်ႇၼၼ်ႉၼႃႇ။ ၶၢဝ်းယၢမ်းတဵမ်ယဝ်ႉၶႃႈ ပေႃႈမႄႈပီႈၼွင်ႉၶဝ် ဢဝ်ႁူပ်ႉၵၼ်ထႅင်ႈမိူဝ်ႈၽုၵ်ႈၼႃႇ ႁူပ်ႉၵၼ်ထႅင်ႈဝၼ်းမႂ်ႇၶႃႈ။ မိူဝ်ႈၽုၵ်ႈမႃးႁဵတ်းၵေႃႉၵၼ်ထႅင်ႈၼႃႇ 1 မူင်း ဢူဝ်ႇၶေႇ တေႃႈလဵဝ်လႆႈ 1 မူင်းၶႃႈ။ မႂ်ႇသုင်ၶႃႈ ယွၼ်းသူးၶႃႈ ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်း ၵူႈၵေႃႉၵူႈၵူၼ်း ယွၼ်းႁႂ်ႈယူႇလီၵိၼ်ဝၢၼ် ႁဵတ်းၵၢၼ်ၶိုၼ်ႈယႂ်ႇမႂ်ႇသုင် ယွၼ်းႁႂ်ႈယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။ 0967771186 ႁႃမႂ်ႇၶႃႈ။ 098903707 ႁႃမႂ်ႇၶႃႈ။ 0881910411 ႁႃမႂ်ႇၶႃႈ။ 0864331962 ႁႃမႂ်ႇၶႃႈ။ ၵူၼ်းဝၼ်းဢင်းၵၢၼ်း ဢႃႇယု 48 ၼေႃႈ။ တၢင်ႇသွမ်းတေႃႇသၢၵ်ႈၸေႇႁေ ၵႂႃႇသိုဝ်ႉသင်ႇၵၢၼ်းလူႇပႅတ်ႇၸုမ်ႇၼႃႇ၊ သင်ႇၵၢၼ်းပႅတ်ႇၸုမ်ႇ မၢၵ်ႇၼပ်ႉပႅတ်ႇလုၵ်ႈ ဢိူဝ်ႈ ဢမ်ႇၸႂ်ႈ သင်ႇၵၢၼ်းပႅတ်ႇၸုမ်ႇ မၢၵ်ႇၼပ်ႉပႅတ်ႇၶိူဝ်း သပိတ်ႈပႅတ်ႇလုၵ်ႈ လူႇပႅတ်ႇယွင်ႈၼႃႇ။ ၵႃႈလီၶႃႈ ယိၼ်းၸူမ်းၶႃႈ။ ၶွပ်ႈၸႂ်ၶႃႈၼႃႈ၊ ၶွပ်ႈၸႂ်ၶႃႈ၊ ယိၼ်းၸူမ်းတႄႉတႄႉၶႃႈ တီႈမႃးထၢမ်ၼႃႈ၊ ၶွပ်ႈၸႂ်ၶႃႈ၊ ယိၼ်းၸူမ်းၶႃႈ။ ႁႃမႂ်ႇသင်ၶႃႈဝႃႈ၊ ႁႃသိုဝ်ႉမႂ်ႇ ဢိူဝ်ႈ၊ ဢၼ်သူထၢမ်မႃးၼႆႉ မၼ်းဢမ်ႇလီၼႃႈ၊ ပေႃးဢမ်ႇလီၵေႃႈ တွင်ႈႁႃသိုဝ်ႉမႂ်ႇ၊ ဢၼ်သူၸဝ်ႈၸႂ်ႉၼႆႉ မၼ်းဢမ်ႇလီ၊ ပေႃးဢမ်ႇလီၵေႃႈ လူဝ်ႇႁႃမႂ်ႇ ဢိူဝ်ႈ၊ ဢၼ်ၼႆႉ မၼ်းဢမ်ႇလီလႄႈ ၸႂ်ႉႁႃမႂ်ႇ ဢိူဝ်ႈ ၼႃႈ။ ပိူၼ်ႈဝႃႈ ႁႃမႂ်ႇသင်ၶႃႈဝႃႈ၊ ႁႃမႂ်ႇ မၢႆၽူင်း ဢၼ်သူထၢမ်မႃးၼႆႉလႄႈ၊ ဢၼ်သူၸႂ်ႉၼႆႉ မၼ်းဢမ်ႇလီၼႃႈ၊ ပေႃးဢမ်ႇလီၵေႃႈ လူဝ်ႇႁႃမႂ်ႇ ဢိူဝ်ႈ။ ဢၼ်ၼႆႉၵေႃႈ ပီႈၼွင်ႉတႆးႁဝ်း တေလႆႈႁူႉဝႆႉၼႃႈ။ ပေႃးဝႃႈႁႃမႂ်ႇၼႆ ႁႃမႂ်ႇသင်ၶႃႈ၊ သူၸဝ်ႈထၢမ်သင်ၶႃႈ၊ မိူဝ်ႈလဵဝ်ၼႆႉ သူၸဝ်ႈထၢမ်ဝႃႈ မၢႆၽူင်းၶႃႈ ၸွင်ႇလီၼႆ ဢမ်ႇၸႂ်ႈ။ ဢၼ်တူဝ်သူၸဝ်ႈၼႆႉ သူၸဝ်ႈဢမ်ႇႁူႉၸၵ်းလႄႈ သူႁူႉၸၵ်းပိူၼ်ႈၵူၺ်းလႄႈၼႆ၊ ႁူႉၶႂ်ႈထၢမ်ၵူၺ်းလႄႈ ဢမ်ႇႁူႉဝႃႈ ဢၼ်တူဝ်ၵဝ်ႇၼႆႉ ၵႂႃႇထၢမ်ၼႆႉ ဢၼ်တူဝ်ၸဝ်ႈၵဝ်ႇလူဝ်ႇၼႆႉ လူဝ်ႇႁူႉဝႃႈ ၸွင်ႇလီၼႆ ဢမ်ႇၸႂ်ႈႁႃႉ။ ပေႃးၵႂႃႇထၢမ်မႃး ပေႃးပိူၼ်ႈဝႃႈ ဢမ်ႇလီၼႆၵေႃႈ ပိူၼ်ႈဝႃႈ ႁႃမႂ်ႇၼၼ်ႉၼႃႇ။ ဢိူဝ်ႈ တွင်းဝႆႉလႄႈ ၼၼ်ႉလႄႈ ဢမ်ႇႁူႉၸၵ်းတူဝ်ၵဝ်ႇ၊ ႁူႉၸၵ်းပိူၼ်ႈၼႆႉ ဢမ်ႇႁူႉၸၵ်းတူဝ်ၵဝ်ႇလူး။ ႁဝ်းၶႂ်ႈႁူႉဝႃႈ ႁဝ်းၵႂႃႇထၢမ်ပိူၼ်ႈဢႃႈ ၸွင်ႇလီၶႃႈ မၢႆၽူင်းၶႃႈၼႆၼႆႉ။ ပေႃးပိူၼ်ႈလၢတ်ႈဝႃႈ လီဢိူဝ်ႈ ၸႂ်ႉလႆႈဢႃႈၼႆၵေႃႈ လီဢႃႈၼႃႇ။ ပေႃးပိူၼ်ႈဝႃႈ ႁႃမႂ်ႇၼႆ ပွင်ႇဝႃႈ မၼ်းၸႂ်ႉဢမ်ႇလႆႈၼႃႇ။ ဢဝ်ၶႃႈ ဢဝ်ၶႃႈ ၸူမ်းၶႃႈ။ 0950694699 ႁႃမႂ်ႇၶႃႈ ႁႃမႂ်ႇၶႃႈ။ ဢိင်ႇဢမၢတ်ႈသိတ်ႉသိတ်ႉ။ ၸေးယွင်းၵွင်းဢွင်ႇ ဢသိၼ်ႇပေႇ ပျေႃးပေႇပႃႇသြႃႇ သႃႇထု သႃႇထု ၵျေးၸူး ၵျေးၸူးပႃႇသြႃႇ။ 88888 ၼႃႇ လဵၵ်ႈ 8 ၼေႃႈ။ သိုဝ်ႉ မိူင်းမၢၼ်ႈၼႆႉ မိူင်းမၢၼ်ႈႁႃႉ ယူႇမိူင်းမၢၼ်ႈႁႃႉ ယူႇမိူင်းတႆးႁႃႉၼႆႉ ယူႇမိူင်းထႆးႁႃႉၼႆႉ ပေႃးပဵၼ်မိူင်းထႆးၵေႃႈ သိုဝ်ႉ ၽြႃးၽိၵၼဵတ်ႈ သိုဝ်ႉထၢဝ်ႉဝဵတ်ႉသုဝၼ်းဝႆႉဢႃႉ ၶႃႈၵႃႉၶၢႆလီၵမ်းလဵဝ်ဢႃႉ။ ပေႃးဝႃႈ ဝၢၼ်ႈလဵၵ်ႈထီႉသူၸဝ်ႈၼႆႉ ပဵၼ်ဝၢၼ်ႈလဵၵ်ႈထီႉ 88 ၼႃႇ ဢိင်ဢမၢတ်ႈ 88 ဢိင်ၼမ်ႇပၢတ်ႈ 88 ၼႆႉ သိုဝ်ႉထၢဝ်ႉဝဵတ်ႉသုဝၼ်း ဢူင်းၼိုင်ႈၵေႃႈလႆႈ သိုဝ်ႉၽြႃးၽိၵၼဵတ်ႈ ဢူင်းၼိုင်ႈၵေႃႈလႆႈၼႃႇ တီႈၼင်ႈဝႆႉၼၼ်ႉၼႃႇ ႁဵတ်းၼႆၵေႃႈ ၶၢႆလီၶႃႈၼႃႇ။ သိုဝ်ႉႁဵတ်းတမ်းဝႆႉၸိူင်ႉၼႆ တမ်းဝႆႉတီႈၼႃႈလၢၼ်ႉ ဢၼ်ၶၢႆတၢင်းၶၢႆၵမ်းလဵဝ် တမ်းႁႂ်ႈဝၢႆႇၼႃႈဢွၵ်ႇၵႂႃႇတၢင်းၽၵ်းတူႁဵတ်းၼႆၼႃႇ ႁဵတ်းၼႆၵေႃႈ ၶၢႆလီၶႃႈ။ တေႃႇ ဢေႃႈ ယူႇမူႇၸေႊပုၼ်ႉၼႃႇ။ ၼၼ်ႉၵေႃႈ သိုဝ်ႉဢၼ်ၽြႃးၽိၵၼဵတ်ႈ သိုဝ်ႉၽြႃးၽိၵၼဵတ်ႈၵေႃႈလႆႈၼႃႇ၊ သိုဝ်ႉထၢဝ်ႉဝဵတ်ႉသုဝၼ်းၵေႃႈလႆႈ တီႈပဵၼ်တွင်းၼႃႇ၊ သိုဝ်ႉပဵၼ်တွင်းၼႃႇ။ ၵေႃႈ မႂ်ႇသုင်ၶႃႈ။